ႁႂ်ႈပေႃးလႆႈၶဝ်ႈထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ယၢပ်ႇ။ သမ်ႇမႃႇၸိုဝ်ႈ တူၺ်းၸၢဝ်းၶိူဝ်း ပုတ်ႉထၽႃႇသႃႇႁဝ်းၵမ်ႈၼမ် ဢၼ်ယုမ်ႇယမ်ၽြႃးပဵၼ်ၸဝ်ႈ ဢၼ်ယိပ်းၵမ် ၵမ်မၼ်ႈပၼ်ႇတိုဝ်း သီႇလ သမႃႇထိ သိၵ်ႉၶႃႇ သိၼ်ထမ်း ၸပ်းတူဝ်ၽႃၶိင်းၼၼ်ႉ ၼမ်ႁႃႉ ၵေႇႁႃႉ ၵေႇၼေႃႈ။ ဢၼ်ၼႃႇ ပေႃးဝႃႈ ၵဝ်တေၵမ်သိၼ် ၼွၼ်းၵျွင်း သီႇလ သိၼ်ထမ်း သီႇလႁႃႈသဵၼ်ႈ ၸပ်းတူဝ်ၽႃၶိင်း ဢမ်ႇၽႃႈ ဢမ်ႇပူင် ဢမ်ႇလူင် ဢမ်ႇလိုမ်း ဢမ်ႇပွင်ႇ ဢမ်ႇယွၵ်ႇ ဢမ်ႇၽွၵ်ႈ ဢမ်ႇပျၢတ်ႈ ၵူၼ်းယိင်ႈပၢၵ်ႇၼႆႉ ယိင်ႈၵေႃႉၵေႃႈ ႁႃယၢပ်ႇတႄႉတႄႉ။ ၸိူဝ်းၼႆႉ ပပိစိတ တူဝ်လပႃႇ ႁႂ်ႈပေႃးပဵၼ်သင်ႇၶႃႇရႁၢၼ်းၼႆႉ လႆႈယၢပ်ႇ။ ဢၼ်လႆႈယၢပ်ႇထႅင်ႈသွင်မဵဝ်း ပပိစိတ တူဝ်လပႃႇ။ ပပိစိတ တူဝ်လပႃႇ ဢမ်ႇၸႂ်ႈလႄႈဝႃႈ ၼုင်ႈသၢင်ႇၵၢၼ်း ၼိုင်ၵိုၼ်းငိုၼ်းၼႆႉ ပဵၼ်ပပိစိတ တူဝ်လပႃႇ ဢမ်ႇၸႂ်ႈ။ ႁႂ်ႈပေႃးယူႇသဝ်း ၵျၢင်ႉၵမ် ၵျၢင်ႉမၼ်ႈပၼ်ႇတိုဝ်းလႆႈ သီႇလ သမႃႇထိ သိၵ်ႉၶႃႇ။ မိူၼ်ၼင်ႇ သင်ႇၶႃႇရႁၢၼ်းၼႆႉၵေႃႈ ဝိၼႆးသိၵ်ႉၶႃႇပုတ်ႈ 227၊ ၸဝ်ႈသၢင်ႇသႃႇမၼေႇၶဝ်ၼႆႉၵေႃႈ တေႇတိယၵၼ်ႇထၵဝုတ်ႈ 75 ဢၵျၢင်ႉၶဝ်။ ၵူၼ်းႁိူၼ်းၼႆႉၵေႃႈ သိၼ်သီႇလ သိၼ်ႁႃႈ သိၼ်ပႅတ်ႇ သိၼ်ၵဝ်ႈ သိၼ် 10 ပျၢင်ႇမသူႇ တြႃးလေးပႃး သၽႃႇဝတႃႇၼ ပုၺ်ႇၺၵိရိယႃႇ တြႃးလူင်ၸိူဝ်းၼႆႉ ႁႂ်ႈပေႃးတဵမ်ထူၼ်ႈ ပေႃးၼႆၵေႃႈ ပဵၼ်တုလပပုၵ်ႉၵူဝ်ႇၼင်ႇၵဝ်ႇ။ ပေႃးဢမ်ႇမီးၸိူဝ်းၼႆႉ ပေႃးၼႆၵေႃႈ ၶႂ်ႈပဵၼ်တူဝ်သင် ပဵၼ်တူဝ်တႄႉ ပဵၼ်ၵူၼ်းဢိူဝ်ႈၼႆ ဢၵျၢင်ႉႁႂ်ႈပေႃးၶဝ်ႈၼႂ်း ပပိစိတ တူဝ်လပႃႇၼၼ်ႉ ဢမ်ႇမီး ပေႃးၼႆၵေႃႈ သင်ၸိူဝ်ႉဝႃႈ မၼ်းၵိူတ်ႇႁူပ်ႉထူပ်းၺႃး ၽြႃးပဵၼ်ၸဝ်ႈ ၵၢမ်ႇလီမုၼ်ထိုၵ်ႈဢမ်ႇၸႂ်ႈ သုမ်းၽဝ သုမ်းၽဝၵူၼ်းပႅတ်ႈလၢႆလၢႆ။ ဢၼ်ၽြႃးပဵၼ်ၸဝ်ႈႁေႃးဝႆႉဝႃႈ တုလပတြႃးႁႃႈပႃးၼႆႉ ဢမ်ႇသုမ်းပႅတ်ႈပႃးမႃး။ တုလပ မၼုတ်ႉတတတုလပ ၵူၼ်းတႄႉပဵၼ်ယူႇ။ ပပိစိတတုလပ တႃႇတေဢဝ်တူဝ်ဢဝ်ၸႂ် ထၢမ်းၼႂ်းသႃႇသၼႃႇတေႃႇၽြႃးပဵၼ်ၸဝ်ႈ ဝႃႈ သင်ႇၶႃႇရႁၢၼ်းၵူၼ်းႁိူၼ်း ႁႂ်ႈပေႃးၵျၢင်ႉလႆႈၵမ်လႆႈ ၸွမ်းသီႇလ သမႃႇထိ သိၵ်ႉၶႃႇ တြႃးလူင်ၸိူဝ်းၼႆႉ ၵူၼ်းယိင်ႈပၢၵ်ႇၼႆႉ ယိင်ႈၵေႃႉၼႆႉၵေႃႈ ႁႃယၢပ်ႇ။ ၼႆၵေႃႈ ၵွပ်ႈပိူဝ်ႈဢမ်ႇထၢမ်းလႆႈ သီႇလ သမႃႇထိ သိၵ်ႉၶႃႇ ဢမ်ႇတဵမ်ထူၼ်ႈၼၼ်ႉသေယဝ်ႉ တႃႇတေႁွင်ႉထိုၵ်ႇဝႃႈ ပပိစိတတုလပ ရႁၢၼ်း ၵွပ်ႈပိူဝ်ႈမၼ်းဢမ်ႇၵျၢင်ႉၵမ်လႆႈၼႆ ၸင်ႇတေႁွင်ႉရႁၢၼ်းထိုၵ်ႇႁိုဝ်။ ပပိစိတတုလပၼႆႉ ၸင်ႇတေလႆႈႁိုဝ်။ ဢမ်ႇလႆႈ ပေႃးၼႆ ဢမ်ႇသုမ်းပႅတ်ႈလႃႈ။ လႆႈၽဝၵူၼ်းလၢႆလၢႆၵူၺ်း ပပိစိတတုလပ ဢမ်ႇလႆႈ ပေႃးၼႆၵေႃႈ သုမ်းယဝ်ႉ။ ၵမ်းၼႆႉၼႆႉ ပဵၼ်မၼ်းၸဝ်ႈၶိူဝ်းပုတ်ႉထၽႃႇသႃႇ ၵေႃႉၼိုင်ႈယဝ်ႉ ႁႂ်ႈပေႃးမီးၸႂ်ယုမ်ႇယမ် ၽြႃး တြႃး သင်ႇၶႃႇ ရတၼႃႇၸဝ်ႈမျၢတ်ႈသၢမ်ပႃး မၼ်ႈမၼ်ႈၵိုမ်းၵိုမ်း တႅတ်ႈတႅတ်ႈတေႃးတေႃး ၼႅၼ်ႈၼႅၼ်ႈၼႃၼႃ ဢမ်ႇၽွၵ်ႈဢမ်ႇပျၢၼ်ႇ ဢမ်ႇလႅၵ်ႈဢမ်ႇလၢႆႈ ဢၼ်တရၼၵုင်ႇသမ်ႇပေႃးတိတၼ်ႉမၼ်ႈၵိုမ်းယူႇ ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ။ တရၼၵုင်ႇတိတၼ်ႉမၼ်ႈၵိုမ်း ဢၼ်ဝႃႈၼၼ်ႉ သရၼၵုင်ႇသၢမ်ပႃး ယုမ်ႇယမ်ၽြႃးပဵၼ်ၸဝ်ႈ တႅတ်ႈၼႅၼ်ႈၼႅၼ်ႈၼႃၼႃ ၸပ်းၸပ်းၸွႆးၸွႆး မၼ်ႈမၼ်ႈၵိုမ်းၵိုမ်း တီႈၸႂ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇ။ တြႃးတေႃႇၽြႃးပဵၼ်ၸဝ်ႈ ႁေႃးမႃးၼၼ်ႉ ႁႂ်ႈပေႃးယုမ်ႇယမ်ၵျၢင်ႉၵမ်လႆႈ။ သင်ႇၶႃႇၸဝ်ႈ ဢၼ်ႁၢမ်ႇထၢမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပဵၼ်ပုၵ်ႉၵူဝ်ႇ ဢၼ်ပႂ်ႉပႃးႁၢမ်ႇထၢမ်း သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈလႄႈ လူႇထိုၵ်ႈဝႆႈထိုၵ်ႈ ၼပ်ႉယမ်ထိုၵ်ႈ ၼႂ်းၵႃႈသရၼၵုင်ႇသၢမ်ပႃးၼႆႉၼႆၵေႃႈ ႁႂ်ႈပေႃးတိတၼ်ႉမၼ်ႈၵိုမ်းၸပ်းၸႂ် မၼ်ႈမၼ်ႈၵိုမ်းၵိုမ်းၵႂႃႇ ဢမ်ႇၽွၵ်ႈဢမ်ႇပျၢၼ်ႇ ဢမ်ႇလႅၵ်ႈဢမ်ႇလၢႆႈ ဢမ်ႇပိူင်ႈဢမ်ႇပျွင်း ၵႂႃႇတၢင်ႇၸိူဝ်ႉတၢင်ႇမဵဝ်းၼၼ်ႉ သရၼၵုင်ႇသၢမ်ပႃး မိူဝ်ႈလႂ်ဢၼ်ၼႆႉတဵမ်ထူၼ်ႈယဝ်ႉ ပေႃးၼႆ ၵွပ်ႈပိူဝ်ႈမီးၸႂ်ယုမ်ႇယမ်ဝႃႈ ဢၼ်ၼႆႉ ၽြႃး ဢၼိၵ်ႈတြႃး ဢၼိၵ်ႈသင်ႇၶႃႇၼႆႉ ၼပ်ႉယမ် ၼႅၼ်ႈၼႃ တဵမ်ထူၼ်ႈ ဢမ်ႇလႅၵ်ႈဢမ်ႇလၢႆႈ ဢမ်ႇၽွၵ်ႈဢမ်ႇပႅၼ်ႇ ၽႂ်ၶႂ်ႈယႃႉယႃႉ ဢီႈသင် ၶႂ်ႈယႃႉယႃႉ ဢီႈသင် ၶႂ်ႈၵဝ်းၵဝ်း တိုၼ်းဢမ်ႇၽွၵ်ႈပႅၼ်ႇလႅၵ်ႈလၢႆႈသေဢိတ်းဢဝ် ၼႆဝႃႈ။ တရၼၵုင်ႇတီႇ ပုၵ်ႉၵူဝ်ႇ တရၼၵုင်ႇတီႇၼႆႉ ၵွပ်ႈပိူဝ်ႈသင် မၼ်းၸင်ႇတီႇဢၼ်ၼႆႉ မၼ်းၸင်ႇမၼ်ႈၵိုမ်း ၵွပ်ႈပိူဝ်ႈ ၸႂ်သတ်ႉထႃႇယုမ်ႇယမ်ၼၼ်ႉ တဵမ်ထူၼ်ႈ။ ၵွပ်ႈပိူဝ်ႈ ၸႂ်သတ်ႉထႃႇယုမ်ႇယမ်ၼၼ်ႉ တဵမ်ထူၼ်ႈယဝ်ႉ ၸင်ႇႁွင်ႉဝႃႈ တြႃးတမ်ႇပတိပႃႇဝေႃး တုၼ်ႇၼၵေႃး။ ၵတိၼႂ်းၼႆႉၼႆႉ တီႈမီးၵူဝ်ဢိင်ပိုင်ႈၵိူဝ်းလီ ၸဝ်ႈၶိူဝ်းပုတ်ႉထၽႃႇသႃႇ ပုတ်ႉထုပႃႇတ တုၼ်ႇလပႃႇ ပုတ်ႉထုပႃႇတ တုၼ်ႇလပႃႇ ဢၼ်ႁဝ်းၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼႆႉသင် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ။ သႃႇသၼႃႇၼႆႉ မီးသၢမ်မဵဝ်း သၢမ်ပိူင်သၢမ်မဵဝ်း။ ပရိယတ်ႉတိသႃႇသၼႃႇ ဢၼ်ပဵၼ်ၶေႃႈသင်ႇၵႂၢမ်းသွၼ် ထမ်းတြႃးတေႃႇၽြႃးပဵၼ်ၸဝ်ႈ တီႈၵႅပ်ႈၵႅပ်ႈမၼ်း မေႃႁူႉၸၵ်းဝႃႈ ၼႆႉပဵၼ်ဢၼိၸ်ႉၸ ၼႆႉပဵၼ်တုၵ်ႉၶ ၼႆႉပဵၼ်ဢၼတ်ႉတ။ ပိဋကတ်ႉသုင်းပုင်ႇသၢမ်ၵွင်ၼၼ်ႉ ဢမ်ႇဢၢၼ်ႇလႆႈ ဢူမ်လႆႈ သွၼ်လႆႈ မူတ်းမူတ်းၵေႃႈ ၵတိၼႂ်းလၵ်ႉၶၼႃႇယေးသၢမ်ပႃး ဢၼိၸ်ႉၸ တုၵ်ႉၶ ဢၼတ်ႉတ တြႃးလူင်ၼႆႉ ၵျၢင်ႉလႆႈၸွမ်း ၵမ်လႆႈၸွမ်း ယိပ်းလႆႈၸွမ်း ပွင်ႇၸႅင်ႈလႅင်းၸႂ်လႆႈၸွမ်း လီလီငၢမ်းငၢမ်းၼႆႉ ဢၼ်ႁဝ်းမႃးၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ပုတ်ႉထုပႃႇတ တုၼ်ႇလပႃႇ ႁူႉၸၵ်းသႃႇသၼႃႇၽြႃးပဵၼ်ၸဝ်ႈ ထူပ်းၺႃးၶၢဝ်းယၢမ်း ဢၼ်သႃႇသၼႃႇၽြႃးပဵၼ်ၸဝ်ႈ ပႆႇႁူင်ႈပႆႇႁၢႆ ပႆႇဝွတ်ႈပႆႇဝၢႆး ပႆႇလူႉပႆႇလႅဝ် တိုၵ်ႉႁိူဝ်ႈႁိူင်းပိူင်းသႂ် တီႈတၼ်းမၼ်ႈၵိုမ်းယူႇ ၼႂ်းလေႃးၵလူင်ၸိူဝ်းၼႆႉ သႃႇသၼႃႇၽြႃးပဵၼ်ၸဝ်ႈ ပႆႇသုတ်းသဵင်ႈ။ ယၢမ်းၽွင်းမိူဝ်ႈၸိူဝ်းၼၼ်ႉၼႆၵေႃႈ ႁႂ်ႈႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၺႃးမိူဝ်ႈယၢမ်းၽွင်းသႃႇသၼႃႇမီး သႃႇသၼႃႇႁိူဝ်ႈႁိူင်းယူႇၸိူင်ႉၼႆၼႆႉ ယၢပ်ႇႁႃႉငၢႆႈႁႃႉ။ ယၢပ်ႇၼေႃႈ။ ဢၼ်ၼႆႉၵေႃႈလႆႈယၢပ်ႇ ၵွပ်ႈပိူဝ်ႈၸိူင်ႉၼၼ် တတ်ႉတမတဝၼ ဢတိတုၼ်ႇလပႃႇ။ တတ်ႉတမတဝၼ ဢတိတုၼ်ႇလပႃႇ ပဵၼ်ၵူၼ်းမႃးယိုၼ်ႈၵေႃႉ ႁႂ်ႈပေႃးလႆႈထွမ်ႇလႆႈငိၼ်း သူႇတေႃႇၵွင်းတြႃး ၸတုၽႃၶိင်း တတ်ႉတမတဝၼ ဢတိတုၼ်ႇလပႃႇ တတႃႇဝီႇရိယ တတိ သမႃႇထိ ပိၺႃႇ သတ်ႉထႃႇ သီႇလ သုတ ၸႃႇၵ ပိၺႃႇ ႁိရိ ဢုတ်ႉတပ သူႇတေႃႇၵွင်းတြႃး 10 ပႃး ႁႂ်ႈပေႃးပျေႉၸုင်ႇတဵမ်ထူၼ်ႈ ၼႂ်းတူဝ်ၼႂ်းၸႂ်ႁဝ်း ၽဝႁဝ်းၼၼ်ႉၼႆၵေႃႈ သတ်ႉထႃႇ လွင်ႈယုမ်ႇယမ် သီႇလ သိၼ်ထမ်း ႁႂ်ႈမၼ်ႈၶိုၼ်ႈ တုတ ႁႂ်ႈပေႃးမီးၸႂ်သတ်ႉထႃႇ ၶႂ်ႈယိုၼ်ႈၶႂ်ႈပၼ် ၶႂ်ႈၸႃႇၵၽေးၸွၼ်း ၶႂ်ႈလူႇၶႂ်ႈတၢၼ်း ပိၺႃႇ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃး ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ႁႂ်ႈပေႃးၵျၢင်ႉလႆႈ ၵမ်လႆႈ ၸွမ်းလႆႈ မၢၼ်ႇမၢၼ်ႇမႅၼ်ႈမႅၼ်ႈ။ ပိၺႃႇၼႆႉ လႆႈႁူႉၸၵ်း ဢၼ်လႂ်ပဵၼ်ယုၵ်ႉ ဢၼ်လႂ်ပဵၼ်ၼၢမ်ႇ ဢၼ်လႂ်ပဵၼ်ၶၼ်ႇထႃႇ ဢၼ်လႂ်ပဵၼ်သဵတ်ႈၸႃႇတြႃး ဢၼ်လႂ်ပဵၼ်ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ တၸ်ႉၸႃႇတြႃး ႁႂ်ႈပေႃးႁူႉၸႅင်ႈပွင်ႇၸႂ် လႅင်းၸႂ်မႃး ပုၼ်ႈတႃႇတူဝ်ႁဝ်းၼၼ်ႉ တတ်ႉတမတဝၼ ဢတိတုၼ်ႇလပႃႇ မိူဝ်ႈလႂ်ၸိူဝ်းၼႆႉ တဵမ်ထူၼ်ႈယဝ်ႉဝႃႈၼႆ တုၼ်ႇလပႃႇတြႃးႁႃႈပႃးၼႆႉ ၸင်ႇတေတဵမ်ထူၼ်ႈ။ တၢင်းဢၼ်ၽြႃးပဵၼ်ၸဝ်ႈဝႃႈ ဢၼ်လႆႈယၢပ်ႇသေပိူၼ်ႈ တုၼ်ႇလပႃႇတြႃးႁႃႈပႃးၼႆႉ ၵမ်းၼႆႉ ယေႃးၵီႇႁဝ်းၶဝ် တၵႃႇႁဝ်းၶဝ် သမ်ႉဢဝ်ၺၢၼ်ႇဝူၼ်ႉတူၺ်း ၵူၼ်းၼႂ်းလေႃးၵလူင်ၸိူဝ်းၼႆႉ ဢၼ်ဝႃႈမႃးၸိူဝ်းၼႆႉ တူဝ်ပဵၼ်ၵူၼ်းသေယဝ်ႉ မၢႆၼိုင်ႈတႄႉ ပဵၼ်ၵူၼ်းယဝ်ႉ။ မၢႆသွင် ဢမ်ႇတဵမ်ထူၼ်ႈၼႆၵေႃႈ ၸင်ႇတေႁွင်ႉထိုၵ်ႇတုလပႃႉ။ မၢႆသၢမ် ဢမ်ႇတဵမ်ထူၼ်ႈၵေႃႈ ၸင်ႇတေႁွင်ႉထိုၵ်ႇတုလပႃႉ။ မၢႆသီႇ ဢမ်ႇတဵမ်ထူၼ်ႈၼႆၵေႃႈ ၸင်ႇတေႁွင်ႉထိုၵ်ႇတုလပႃႉ။ မၢႆႁႃႈ ဢမ်ႇတဵမ်ထူၼ်ႈၼႆၵေႃႈ ၸင်ႇတေႁွင်ႉထိုၵ်ႇတုလပႃႉ။ ၼႆႉ ၵမ်းၼႆႉ ပေႃးႁဝ်းဢဝ်မၢၵ်ႇတႃတူၺ်းဝႃႈၼႆ ၵူၼ်းၼႆႉ ၼမ်ႁႃႉ ၼမ်ႁႃႉၼႆ ၵူၼ်းၼႆႉ ၼမ်လႅၼ်ၶႃႈ ဝႃႈၼႆၸႂ်ႈ။ ၵူၺ်းၵႃႈ ႁႂ်ႈတုလပႃႉ တြႃးႁႃႈပႃးၼႆႉ တဵမ်ထူၼ်ႈၵႂႃႇလႆႈၵူႈၵေႃႉႁႃႉ။ တဵမ်ထူၼ်ႈလႆႈၵူႈၵေႃႉ၊ တဵမ်ထူၼ်ႈလႆႈၵူႈၵေႃႉ။ ယႃႇပေဝႃႈသင် မိူၼ်ၼင်ႇတၵႃႇႁဝ်းၶဝ် မိူၼ်ၼင်ႇတၵႃႇႁဝ်းၶဝ် ပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇယိင်းၵေႃႉ၊ ၸၢဝ်းၶိူဝ်းပုတ်ႉထၽႃႇသႃႇယိင်းၵေႃႉ ၼႂ်းၵႃႈတုလပႃႉတြႃးႁႃႈပႃးၼႆႉ ၶိုၼ်းမီးဝူၼ်ႉႁင်းတူဝ်ၸဝ်ႈၵဝ်ႇ။ ဢေႃႈ ၽဝၵဝ်ၼႆႉ တုလပႃႉတြႃးႁႃႈပႃး မၼုတ်ႉတတတုလပႃႉၵေႃႈ ၵဝ်ပဵၼ်ဢဝ် ၸိုဝ်ႈၸႂ်ႈဢႃႈ မၼ်းမႅၼ်ႈၼႃႇ။ ပပိစိတတုလပႃႉ လွင်ႈဢၵျၢင်ႉလီဢၵျၢင်ႉမျၢတ်ႈ တႃႇၵူၼ်းႁဝ်းၵျၢင်ႉၵမ် ၵဝ်မီး ဢမ်ႇမီး ၵဝ်တဵမ်ထူၼ်ႈ ဢမ်ႇတဵမ်ထူၼ်ႈ ၵဝ်ၵျၢင်ႉလႆႈ ဢမ်ႇၵျၢင်ႉလႆႈ ၶိုၼ်းမီးထတ်းသၢင်ႁင်းတူဝ်ၸဝ်ႈၵဝ်ႇ။ ၵမ်းၼႆႉ တြႃးတမတိပႃႇဝေႃး တုလပေႃး လွင်ႈၸႂ်သတ်ႉထႃႇ ယုမ်ႇယမ်ၼိူဝ် ၽြႃး တြႃး သင်ႇၶႃႇ ရတၼႃႇ သၢမ်ပႃးၼႆႉ ၸင်ႇၵဝ်တဵမ်ထူၼ်ႈ ၶိုၼ်းမႄးထတ်းသၢင်ႁင်းတူဝ်ၸဝ်ႈၵဝ်ႇ။ တတ်ႉတမတဝႃႇၼ ဢတိတုလပႃႉ ဢၼ်ပဵၼ်သူႇတေႃႇၵွင်တြႃးၸိူဝ်းၼၼ်ႉ ၵဝ်တဵမ်ထူၼ်ႈႁႃႉ ဢမ်ႇတဵမ်ထူၼ်ႈႁႃႉၼႆ ၶိုၼ်းမႄးထတ်းသၢင်ႁင်းတူဝ်ၸဝ်ႈၵဝ်ႇၵွၼ်ႇ။ ဢေႃႈ ၵဝ်လူဝ်ႇဢီႈသင် ဢၼ်ၵဝ်ပႆႇတဵမ်ထူၼ်ႈ မီးဢီႈသင် ပေႃးဢမ်ႇပေႃးႁႃႉ ဢမ်ႇပွင်ႇၸႂ်မႃး။ တေႃႈလဵဝ်ၼႆႉ တၵႃႇႁဝ်းၶဝ် မၼုတ်ႉတတတုလပႃႉ ၵူၼ်းၵေႃႈ လႆႈယဝ်ႉၼႃႇ။ ပုတ်ႉထုပႃႇတတုလပႃႉ တႃႇလႆႈထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ထူပ်းယဝ်ႉၼႃႇ။ ပပိစိတတုလပႃႉ လွင်ႈၵျၢင်ႉတၢင်းၵမ် တီႈၺၢမ်ႉသုတ်းၽႅင်းမၼ်း သိၼ်ႁႃႈ ႁႂ်ႈပေႃးမၼ်ႈၵိုင်ႇ ၵိုမ်းၼႃ ၸပ်းပႅၼ်ႇ တူဝ်ၸႂ်ၸဝ်ႈၵဝ်ႇဝႆႉသေ သီႇလသိၼ်ထမ်းမၼ်ႈၵိုမ်း ၼႆႉ လူဝ်ႇဢႃႈ။ မိူဝ်ႈလႂ်ဢၼ်ၼႆႉ တဵမ်ထူၼ်ႈၼႃႇ ပေႃးၼႆ ၸင်ႇႁွင်ႉဝႃႈ ပပိစိတတုလပႃႉ သိၼ်သီႇလသိၵ်ႉၶႃႇ တဵမ်ထူၼ်ႈ။ သင်ႇၶႃႇရႁၢၼ်းၵေႃႈပဵၼ်ၼၼ် ၵူၼ်းႁိူၼ်းၵေႃႈပဵၼ်ၼၼ်။ ၵမ်းၼႆႉ တြႃးတမတိပႃႇဝေႃး တုလပေႃး ၼိူဝ်သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈၼၼ်ႉလႄႈသင်၊ တီႈတြႃးတေႃႇၽြႃးပဵၼ်ၸဝ်ႈၼၼ်ႉလႄႈသင်၊ ဢၼ်လွင်ႈၵျၢင်ႉၵမ် ဢရိယႃႇသူႇတေႃႇၵွင်းၶဝ်ၸဝ်ႈ ၵျၢင်ႉၵမ်ၼၼ်ႉလႄႈသင်၊ ၵဝ်လႆႈၵျၢင်ႉၵမ်ယဝ်ႉႁႃႉ ပႆႇလႆႈၵျၢင်ႉၵမ်ႁႃႉ ၶိုၼ်းမႄးထတ်းသၢင်ႁင်းတူဝ်ၸဝ်ႈၵဝ်ႇ။ လွင်ႈလႆႈၵျၢင်ႉၵမ်ယဝ်ႉၵေႃႈ လွင်ႈလႆႈၵျၢင်ႉၵမ်ယဝ်ႉ၊ လွင်ႈပႆႇလႆႈၵျၢင်ႉၵမ်ၼႆႉၵေႃႈ ၵဝ်တိုၵ်ႉလူဝ်ႇယဝ်ႉ လူဝ်ႇထႅင်ႈဢၼ်ၼႆႉယူႇၼႆ ဢမ်ႇပွင်ႇၸႂ်မႃး။ ၵမ်းၼႆႉ တတ်ႉတမတဝႃႇၼ ဢတိလူင်တုလပႃႉ လွင်ႈဢသုင်းဢမ ဢေႃးဝႃႇတ ၶေႃႈသင်ႇၵႂၢမ်းသွၼ် သဵတ်ႈၸႃႇတြႃးသီႇပႃး တႃႇႁႂ်ႈလႆႈထွမ်ႇ ႁႂ်ႈလႆႈငိၼ်း သဵတ်ႈၸႃႇတြႃးသီႇပႃးၼႆႉ ပဵၼ်ၵႂၢမ်းဢၼ်ယၢပ်ႇလိူဝ်သေပိူၼ်ႈ၊ ဢၼ်ယၢပ်ႇလိူဝ်သေပိူၼ်ႈ။ ၵွပ်ႈပိူဝ်ႈမၼ်းယၢပ်ႇလိူဝ်သေပိူၼ်ႈၼၼ်ႉ ၸင်ႇဝႃႈ တတ်ႉတမတဝႃႇၼ ဢတိတုလပႃႉ သူႇတေႃႇၵွင်တြႃးၼႆႉ ႁႂ်ႈပေႃးပျေႉၸုမ်ႇတဵမ်ထူၼ်ႈၼႆ ပဵၼ်ၵူၼ်းမႃးၼႆႉ လႆႈယၢပ်ႇတႄႉတႄႉ လႆႈယၢပ်ႇတႄႉတႄႉ။ ၵွပ်ႈပိူဝ်ႈၸိူင်ႉၼႆ ပေႃးမႃးထတ်းသၢင်ၵၼ်ၼႆ ပေႃးၼႆၸိုင် ဢေႃႈ ယေႃးၵီႇၶဝ် မိူဝ်ႈၼႆႉ ၶဝ်ႈမႃးထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဢထိတ်ႉထၢၼ်ႇ 10 ဝၼ်းၼႆႉ တႃႇတေလူဝ်ႇလႆႈႁဵတ်းသင် ဢၼ်ပႆႇတဵမ်ထူၼ်ႈၼႆႉ လူဝ်ႇၽဵတ်ႉထႃႉၶႃႈ၊ လူဝ်ႇလႆႈၽဵတ်ႉထႃႉၼေႃႈ။ ပေႃးမႃးၽဵတ်ႉထႃႉၵၼ်ၼႆ ပေႃးၼႆ ယူႇၼႂ်းၵၢၼ်ဝိပသ်သၼႃႇ ၵျၢင်ႉၵမ်ၵၢၼ်ဝိပသ်သၼႃႇ ၸူဝ်ႈၶၢဝ်း 10 ဝၼ်းၼႆႉ တတ်ႉတမတဝႃႇၼ ဢတိတုလပႃႉ တႃႇတေလႆႈထွမ်ႇလႆႈငိၼ်း သဵတ်ႈၸႃႇတြႃး၊ တႃႇတေလႆႈႁူႉၸၵ်း ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈတြႃး၊ တႃႇတေလႆႈႁူႉၸၵ်း လွင်ႈဢၼ်ဢရိယႃႇၶဝ်ၸဝ်ႈ ၵျၢင်ႉၵမ် မၵ်ႉသီႇပႃး ၽူဝ်ႇသီႇပႃး ၼိပ်ႉပၢၼ်ႇတြႃးမျႃးၼၼ်ႉ တီႈၼႂ်းပၢင်ၶႂၢင်တြႃးၼႆႉ တေလႆႈႁႂ်ႈမၼ်းပျေႉၸုမ်ႇတဵမ်ထူၼ်ႈၼႆႉ ၸင်ႇတေလႆႈဝႃႈ တတ်ႉတမတဝၼင်ႇ ဢတိတုလပင်ႇ တဵမ်ထူၼ်ႈၼႆႉ ႁဝ်းပဵၼ်ၵူၼ်းမႃး ၸင်ႇဝႃႈ မႃးသဵၼ်ႈၸႃးၵၼ်ၼႆၵေႃႈၼႆႉ တၵႃႇႁဝ်းၶဝ် ၵၢမ်ႇလီႁႃႉ ၵၢမ်ႇႁၢႆႉႁႃႉ။ ပေႃးၵၢမ်ႇဢမ်ႇလီ ၵုသူဝ်ႇဢမ်ႇလီ ၸင်ႇတေထူပ်းၺႃး။ ပေႃးၵုသူဝ်ႇဢမ်ႇလီ ၵၢမ်ႇဢမ်ႇလီ ပေႃးၼႆ ၸင်ႇတေလႆႈထွမ်ႇငိၼ်းသဵတ်ႈၸႃႇတြႃး။ ပေႃးၵုသူဝ်ႇဢမ်ႇလီ ၵၢမ်ႇဢမ်ႇလီ ပေႃးၼႆ ၸင်ႇတေလႆႈၵျၢင်ႉၵမ်တြႃး။ ဢမ်ႇလႆႈၵျၢင်ႉၵမ်။ ၸိူဝ်းၼႆႉ ပေႃးမႃးဝူၼ်ႉၵၼ်ၼႆ ပေႃးၼႆ ဢူႈႁဝ်း မႄႈႁဝ်း ပူႇႁဝ်း ၼၢႆးႁဝ်း ၶိင်းႁဝ်း မွၼ်ႇႁဝ်း ဢၼ်ၵႃႈၵွၼ်ႇပူၼ်ႉၶိုၼ်းၽၢႆႇလင်မႃး ဢၼ်ဢမ်ႇထူပ်းဢမ်ႇၺႃး ၶၢဝ်းယၢမ်းၸိူင်ႉၼင်ႇၼႆ ဢၼ်ဢမ်ႇလႆႈႁဵတ်းၵၢၼ် တတ်ႉတမတဝၼင်ႇ ဢတိတုလပင်ႇ သူႇတေႃႇၵွင်တြႃးလူင်ၸိူဝ်းၼၼ်ႉ ဢမ်ႇလႆႈၵျၢင်ႉၵမ်ၵႂႃႇ ထွမ်ႇၵႂႃႇ ငိၼ်းၵႂႃႇ ပေႃးၼႆ ဢမ်ႇသုမ်းႁႃႉ။ သုမ်းယဝ်ႉ သုမ်းယဝ်ႉ။ သုမ်းႁႃႉ သုမ်း။ သင်ၶဝ်ၶိုတ်းၶဝ်ၺႃးယၢမ်းၽွင်း ဝိမုတ်ႉတိယုၵတႃႇရၼႃႇၶဵတ်ႈ ဝႃႈၶဵတ်ႈႁဝ်းတီႈလဵဝ်ၼႆႉ ဝိမုတ်ႉတိယုၵတႃႇရၼႃႇၶဵတ်ႈၼႆႉ ဢမ်ႇၸႂ်ႈလႄႈဝႃႈ ပေႃးမႃးမိူဝ်ႈဝႃးမိူဝ်ႈသိုၼ်းၵူၺ်း ဢမ်ႇၸႂ်ႈ။ သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈၼႆႉ မီးႁႃႈၶဵတ်ႈ။ ယိင်ႈၶဵတ်ႈ ယိင်ႈၶဵတ်ႈၼႆႉ မီး 500 ပီမိူင်း။ တႃႇၼၶဵတ်ႈ သီႇလၶဵတ်ႈ တုတယုၵၶဵတ်ႈ သမထၶဵတ်ႈ ဝိမုတ်ႉတိယုၵၶဵတ်ႈ ၶဵတ်ႈလူင်ႁႃႈပႃး။ တႃႇၼၶဵတ်ႈၼႆႉ မိူဝ်ႈမိုၼ်ႇမိူဝ်ႈၵွၼ်ႇ ပိူၼ်ႈဢွၼ်ၵၼ်ႁဵတ်းၵၢၼ်တႃႇၼ တႄႇတင်ႈၵၢၼ်ၵျွင်းၶွင်သိၼ် ဝတ်ႉဝႃးၽႃသိုဝ်ႇ သႃႇတီႇၵွင်းမူး သဵၼ်ႈတၢင်းသၢႆတၢင်း ႁဵတ်းၵၢၼ်ၵုသူဝ်ႇ ႁဵတ်းၵၢၼ်ၵုသူဝ်ႇ တႃႇၼၶဵတ်ႈ ၶႄႉၶဵင်ႇၵၼ်ႁဵတ်းၵၢၼ်တႃႇၼ ပၢၼ်ၽြႃးပဵၼ်ၸဝ်ႈမိူဝ်ႈၼၼ်ႉ ၼၢင်းဝိသႃႇၶႃႇၶဝ် သထေးဢၼႃႇထပိၼ်ႇၶဝ် သေႃးတိၵၶဝ် ၽႂ်ၶဝ် ၸိူဝ်းၼႆႉ ဢွၼ်ၵၼ်ႁဵတ်းၽြႃးတၵႃႇ ၵျွင်းတၵႃႇ လူႇ ဢဝ်ႁူဝ်မိုၼ်ႇႁူဝ်လၢၼ်ႉႁူဝ်ၵတိမၼ်းၼႆႉ လူႇ ၶႄႉၵၼ် မိူၼ်ၼင်ႇၼၢင်းမၼ်ႇတိၵႃႇ ၼၢင်းမၼ်ႇတိၵႃႇၼႆႉ တႃႇၼမၼ်းၼႆႉ ဢၼ်ၶႄႉၶဵင်ႇမၼ်းလႆႈ မီးသေမဵဝ်း လွင်ႈလူႇလွင်ႈတၢၼ်းၼႆႉ တႃႇၼမၼ်းၼႃႇ မိူဝ်ႈပၢၼ်မၼ်းၼႃႇ တႃႇၼၶဵတ်ႈၵေႃႈပဵၼ်ၼၼ်။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉၼႆႉ တူၺ်းၼိူဝ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼႆႉ တြႃး မၼ်းၸဝ်ႈပဵၼ်ၽြႃးဢၼ်ဝႃႈၼၼ်ႉ တြႃးၼႆႉ ပွၵ်ႈပွင်ႇပွၵ်ႈလႅင်းၸႂ် ၼႂ်းႁတယမႃႇလမ်းႁူဝ်ၸႂ်ၸဝ်ႈၵဝ်ႇ ပုပ်ႉပေႇၼိဝႃႇတၺၢၼ်ႇ တိပ်ႉပၸၵ်ႉၶုၺၢၼ်ႇ ဢႃႇသဝၵ်ႉၶယၺၢၼ်ႇ ၺၢၼ်ႇတေႃႇသၢမ်ပႃး လႆႈမႃးလီငၢမ်းယဝ်ႉ ၸင်ႇႁူႉဝႃႈ ၵဝ်ပဵၼ်ၽြႃးယဝ်ႉၼႆ။ ပိတၵတ်ႈသုင်းပုင်ႇသၢမ်ၵွင်ၼႆႉ ဢမ်ႇလႆႈဢၢၼ်ႇလႆႈၵျၢပ်ႈလႆႈသွၼ်ဢီႈသင် ဢလူဝ်ႇလူဝ်ႇႁႄလႄႈ ပေႃႇမႃး ပွၵ်ႈမႃး ၼႂ်းၺၢၼ်ႇတြႃးႁင်းၸဝ်ႈၵဝ်ႇ။ ပုပ်ႉပေႇၼိဝႃႇတၺၢၼ်ႇ ပၼ တေပဵၼ်ၸိူင်ႉႁိုဝ် တေမီးၸိူင်ႉႁိုဝ် ဢၼ်လီႁႃႉ ဢၼ်ၸႃႉႁႃႉၼႆ ႁူႉႁၼ်မူတ်း။ တိပ်ႉပၸၵ်ႉၶုၺၢၼ်ႇ တူၺ်းၼႂ်းလေႃးၵလူင်ၸိူဝ်းၼႆႉ ၽႂ်တေပဵၼ်ဢီႈသင် မိူဝ်ႈၽုၵ်ႈတေမီးသင် မိူဝ်ႈႁိုဝ်တေပဵၼ်ဢီႈသင်ၼႆ ႁူႉၸၢင်ႈမူတ်း။ ဢႃႇသဝၵ်ႉၶယၺၢၼ်ႇ ၺၢၼ်ႇဢၼ်တႃႇတေဢွင်ႇမူၼ်ႉပူၼ်ႉလွတ်ႈ ဢႃႇသဝေႃးၵုင်ႇၶၼ်ႇၼႆႉ ၵႃႇမေႃးၵ ၽဝေႃးၵ တိတ်ႉထေႃးၵ ဢဝိၸ်ႉၸေႃးၵ ဢေႃးၵတြႃးသီႇပႃးလူင်ၸိူဝ်းၼႆႉ ၵႃႇမႃႇသဝ ၽဝႃႇသဝ ၵႃႇမႃႇသဝ ၵႃႇမၵုင်ႇ ဢႃႇယုင်ႇတြႃးလူင်ၼႆႉ ႁႂ်ႈမၼ်းမွတ်ႇမူတ်းသုတ်းသဵင်ႈ။ ၽဝႃႇသဝ ၽဝလူင်ၼႆႉ ႁႂ်ႈမၼ်းပေႃးမွတ်ႇမူတ်းသုတ်းသဵင်ႈ။ တိတ်ႉထသဝ ဢၼ်ယုမ်ႇၽိတ်းထၢင်ႇၽိတ်း ဢဝ်ၽိတ်းဝူၼ်ႉၽိတ်း ၸိူင်ႉၼၼ် ႁႂ်ႈပေႃးပႄႇလႆႈမူတ်းမူတ်းသဵင်ႈသဵင်ႈ။ ဢႃႇသဝတြႃးလီပႃး ၸင်ႇဝႃႈ တိပ်ႉပၸၵ်ႉၶုၺၢၼ်ႇ ဢႃႇသဝၵ်ႉၶယၺၢၼ်ႇ ၺၢၼ်ႇတေႃႇသၢမ်ပႃး ပဵၼ်ၽြႃးလႆႈမႃး ပဵၼ်ၽြႃးသေၼႆႉ ႁူႉႁၼ်မႃး သၸ်ႉၸႃႇတြႃး တင်းမူတ်းတင်းသဵင်ႈ တြႃးၼႆႉ ဢၼ်လူဝ်ႇႁူႉၼႆႉ ဢမ်ႇၵိုတ်းဢမ်ႇၵျၢၼ်ႇဢီႈသင်။ ဢၼ်ႁေႃးဝႆႉ ပိတၵတ်ႈသုင်းပုင်ႇသၢမ်ၵွင်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၶၢဝ်းတၢင်းမၼ်းၸဝ်ႈႁေႃးၼႆႉ 45 ဝႃႇ 45 ပီၵူၺ်း သမ်ႉပေႃးယဝ်ႉတူဝ်ႈၵႂႃႇမူတ်းမူတ်း။ တြႃးဢၼ်မၼ်းၸဝ်ႈႁေႃးဝႆႉၼႆႉ တွၼ်ႈတႃႇမၼ်းၸဝ်ႈဢမ်ႇၸႂ်ႈ၊ တွၼ်ႈတႃႇ ဢၼ်ပဵၼ်သႃႇၵီႇၼူၺ်ႇၽွၼ်း လုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်း ဢၼ်ပုၵ်ႉၵူဝ်ႇ ဢၼ်ထုၵ်ႇၶျွတ်ႈၼၼ်ႉ ႁဝ်းပေႃးလႆႈထွမ်ႇလႆႈငိၼ်း လႆႈႁူႉလႆႈႁၼ် လႆႈပွင်ႇလႆႈလႅင်း ၼႂ်းတြႃးတူဝ်မၼ်းၸဝ်ႈၼႆႉ ၸင်ႇဝႆႉပၼ် ႁေႃးဝႆႉပၼ် ပရိယတ်တိသႃႇသၼႃႇ မၼ်းၸင်ႇဝႆႉပၼ်။ တီႈၼႂ်းပရိယတ်တိ လွင်ႈဢၢၼ်ႇသွၼ်ၼႆႉ ၼႂ်းပပ်ႉလိၵ်ႈလူင်ၸိူဝ်းၼႆႉ မၼ်းၼႄဝႆႉ လွင်ႈၵျၢင်ႉလွင်ႈၵမ် ၵူႈမဵဝ်းမဵဝ်း ဢၼ်ႁဝ်းၵျၢင်ႉၵမ်ယူႇတီႈလဵဝ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ႁွင်ႉဝႃႈ ပတိပတ်တိသႃႇသၼႃႇ။ ပရိယတ်ႉဢၼ်ဝႃႈၼၼ်ႉ ပဵၼ်ၼီႈလၢႆး လွၵ်းလၢႆး တႃႇတေၵျၢင်ႉၵမ်။ ပတိပတ်ႉဢၼ်ဝႃႈၼၼ်ႉ တႃႇတေၵျၢင်ႉဢဝ်တႄႉ ၵမ်ဢဝ်တႄႉ ႁဵတ်းဢဝ်တႄႉ ႁႂ်ႈလႆႈ။ ပတိဝေႇတဢၼ်ဝႃႈၼၼ်ႉ လွင်ႈလႆႈၶၢမ်ႇၸႃး ဢၵျူဝ်းၽွၼ်းလီမၼ်း မၵ်ႉၶျၢမ်းသႃႇ ၽူဝ်ႇၶျၢမ်းသႃႇ ၼိပ်ႉပၢၼ်ႇၶျၢမ်းသႃႇ ပေႃးထိုင်ၵႂႃႇၵႃႈၼၼ်ႉ ပေႃးၼႆ ပတိဝေႇတသႃႇသၼႃႇ တီႈၺၢမ်ႈၺၢမ်ႈမၼ်း ပဵၼ်ၵႂႃႇ သုလသေႃးတႃႇပၼ်ႇႁ ဢေႇၵပီႇၸသေႃးတႃႇပၼ်ႇႁ မႁႃႇသေႃးတႃႇပၼ်ႇႁ သေႃးတႃႇပၼ်ႇသၢမ်သၢင်ႈၼၼ်ႉ လႆႈၵႂႃႇယိုင်ႈသၢင်ႈၼႆၼႆၵေႃႈ လႆႈႁပ်ႉၶၢမ်ႇဢဝ် ပတိဝေႇတသႃႇသၼႃႇ။ ၸင်ႇဝႃႈ ဢၼ်ႁဝ်းႁဵတ်းယူႇတီႈလဵဝ်ၼႆႉၼႆႉ ၵၢၼ်မဝ်ၵၢၼ်မၢင်ဢမ်ႇၸႂ်ႈ၊ ၵၢၼ်ဢၼ်လမ်ႇလွင်ႈၶိုၵ်ႉၶမ်ႈ ၼႂ်းလေႃးၵလူင်ၸိူဝ်းၼႆႉ ဢၼ်တႅၵ်ႇဢၼ်တိူင်း ဢၼ်ၶိူင်းဢၼ်တူႉမၼ်း တိုၼ်းဢမ်ႇမီး။ ပေႃးႁဵတ်းလႆႈ ၸွမ်းလႆႈ ၵျၢင်ႉလႆႈ ၵမ်လႆႈယူႇ ဢမၢၼ်ႇပေႃးၼႆၸိုင် ပတိဝေႇတ မၵ်ႉၶျၢမ်းသႃႇ ၽူဝ်ႇၶျၢမ်းသႃႇ ၼိပ်ႉပၢၼ်ႇၶျၢမ်းသႃႇ ဢၼ်ဝႃႈၼၼ်ႉ တၵ်းတေလႆႈယူႇဢမ်ႇႁၢင်ႈ။ ၵွပ်ႈပိူဝ်ႈၸိူင်ႉၼႆ တူၺ်းလႄႈဝႃႈ တြႃးႁႃႈပႃး ဢၼ်ဝႃႈမႃးၸိူဝ်းၼႆႉၼႆႉ တေႃႈလဵဝ် ယေႃးၵီႇႁဝ်းၶဝ် လူဝ်ႇလႆႈႁပ်ႉၶိုၼ်း ၽဝၸဝ်ႈၵဝ်ႇ ၵႃႈႁိုဝ်ၼိုင်ႈၼႆႉ လူဝ်ႇလႆႈပွင်ႇၸႂ်။ မိူၼ်ၼင်ႇတေႃႈလဵဝ်ၼႆႉ သင်ဝႃႈ တၵႃႇႁဝ်းၶဝ် ၵပ်းၵၢႆႇလွင်ႈ ၵူႈလွင်ႈၵူႈမဵဝ်းႁေလႄႈ ဢမ်ႇႁွတ်ႈလႆႈ ဢမ်ႇၽႅဝ်လႆႈ ဢမ်ႇႁဵတ်းလႆႈ ဢမ်ႇမႃးလႆႈ ပေႃးၼႆၵေႃႈ ဢမ်ႇသုမ်းႁႃႉ။ တႃႇတေလႆႈထွမ်ႇငိၼ်း ၶေႃႈသင်ႇၵႂၢမ်းသွၼ်ထမ်းတြႃးၼႆၵေႃႈ ဢမ်ႇလုတ်ႈႁႃႉမႃးႁႃႉ။ တႃႇတေလႆႈဢဝ်တူဝ်ၸႂ်ၵျၢင်ႉၵမ်ၼႆၵေႃႈ ဢမ်ႇႁႃႉမႃးႁႃႉ။ သင်သမ်ႉဝႃႈ မရၼတၢင်းတၢႆ တၼ်းဢွၼ်တၢင်းၼႆၵေႃႈ ဢမ်ႇႁႃႉမႅဝ်းႁႃႉ။ သင်သမ်ႉဝႃႈ ယေႃးၵႃႇဝေႇတၼႃႇ ၼိပ်ႉၸၢပ်ႈငႅၼ်းသႄးလႄႈ ဢမ်ႇႁွတ်ႈလႆႈၽႅဝ်ထိုင် ပေႃးၼႆၵေႃႈ ဢမ်ႇသုမ်းႁႃႉ။ ၵမ်းၼႆႉၼႆႉ ၵႃႇမၵုင်ႇ ဢႃႇယုင်ႇ တြႃးလူင် ယႃႉယွၵ်ႇလႅၼ်တႃ ၽၢင်းၵဝ်းသေယဝ်ႉ ငိုၼ်းၵဝ် ၶမ်းၵဝ် ဢုၵ်ႉၸႃႇၵဝ် ပီႈၸီးၵဝ် ႁႆႈၵဝ် ၼႃးၵဝ် လွင်ႈၵႃႉတၢင်းၶၢႆၵဝ် လွင်ႈႁဵတ်းတၢင်းသၢင်ႈၵဝ် ဢမ်ႇတူဝ်ႈဢမ်ႇတၼ်း ဢၼ်ၼႆႉၵေႃႈဢမ်ႇယဝ်ႉ ဢၼ်ၼၼ်ႉၵေႃႈဢမ်ႇယဝ်ႉ ဢမ်ႇၵႂႃႇလႆႈ ဢမ်ႇပႆလႆႈ ပေႃးၼႆၵေႃႈ ဢမ်ႇသုမ်းယဝ်ႉႁႃႉ။ တူဝ်လဝတြႃး ၸၢင်ႈလီတဵမ်ထူၼ်ႈ တဵမ်ထူၼ်ႈ။ ပေႃးသမ်ႉႁဵတ်းၼႆ ပွၵ်ႈၼႆႉၵေႃႈ လုတ်ႈႁၢမ်းပႅတ်ႈ။ မိူဝ်ႈၽုၵ်ႈ မိူဝ်ႈၽုၵ်ႈဢၼ်ဝႃႈၼၼ်ႉ ၸင်ႇတမ်းၸႂ်။ မိူဝ်ႈၽုၵ်ႈၼႆႉ ဢၵျွင်းဢမဵဝ်းမဵဝ်း ၼေႃႈ၊ ဢၵျွင်းဢမဵဝ်းမဵဝ်း ၸင်ႇဢဝ်လုတ်ႈႁၢမ်း။ ဢမ်ႇတူဝ်ႈဢမ်ႇတၼ်း ဢိၵ်ႇဢိင်ပိုင်ႈလူၺ်ႈ လုၵ်ႈလၢင်းၵၢင်တဝ်ႈ ၼႃႈႁိူၼ်းတႃယေး ၼႃႈၵၢၼ်တႃငၢၼ်း ဢမ်ႇတူဝ်ႈဢမ်ႇတၼ်းၼႆၵေႃႈ မိူဝ်ႈၽုၵ်ႈၼၼ်ႉ ဢမ်ႇႁၢမ်းမႃးႁႃႉ။ မိူဝ်ႈၽုၵ်ႈၼႆႉ ၵိၼ်ဢမ်ႇထုၵ်ႇ ၵႂႃႇဢမ်ႇထုၵ်ႇ ႁဵတ်းဢမ်ႇထုၵ်ႇ ပဵၼ်ႁူဝ်ၶႆႈၸႂ်ၸႃႉ ပဵၼ်ယေႃးၵႃႇတၢင်း ပဵၼ်ယိင်ႈမဵဝ်းယိင်ႈမဵဝ်းၼႆၵေႃႈ ဢမ်ႇလုတ်ႈႁၢမ်းမႃးႁႃႉ။ ပေႃးလၢတ်ႈတီႈသုတ်းမၼ်း ပေႃးၼႆ မရၼဢၼ်ဝႃႈၼၼ်ႉ ၸင်ႇမီးဝၼ်းမၼ်း။ ဝၼ်းၵိူတ်ႇတႄႉ ႁူႉယဝ်ႉႁိုဝ်။ ဝၼ်းတၢႆႁူႉႁႃႉ။ ႁူႉ။ သမ်ႉမႃးၸဵၼ်းၸႃးထႅင်ႈ တၵႃႇၶဝ် ၸိူဝ်းဢၼ်ဢႃႇယုဢသၢၵ်ႈယိုၼ်းယၢဝ်း ဢမ်ႇၵႂႃႇလႆႈပႆထိုင် ဢမ်ႇႁွတ်ႈလႆႈၽႅဝ်ထိုင် ထွမ်ႇတြႃးၵေႃႈဢမ်ႇငိၼ်း ၼင်ႈၵေႃႈဢမ်ႇလႆႈ ဢမ်ႇၼၼ် ယေႃးၵႃႇဝေႇတၼႃႇ တၢင်းပဵၼ်ၼိၵ်ႉၸႃႇ ႁူႉယူႇ ပိူၼ်ႈတႄႇပၢင်တြႃး ပိူၼ်ႈႁေႃးတြႃး ပိူၼ်ႈၵျၢင်ႉတြႃး ႁူႉယူႇ တူဝ်ၸဝ်ႈၵဝ်ႇသမ်ႉ ဢမ်ႇၵႂႃႇလႆႈ ပေႃးၼႆ မျၢတ်ႈႁႃႉ သုမ်းႁႃႉ။ သုမ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တုၵ်ႉလပတြႃးၼႆႉ ဢေႃႈ ႁဝ်းပဵၼ်ၵူၼ်းမႃးၼႆႉ ဢမ်ႇတဵမ်ထူၼ်ႈ ပေႃးၼႆ ၼႃႇၸႂ်ႁႃႉ၊ ဢမ်ႇလီၼႅင်ၸႂ်ႁႃႉ။ တၢႆယဝ်ႉ မိူဝ်ႈလႂ် ၸၢတ်ႈတေမႃး ၸင်ႇတေႁဵတ်းၵႂႃႇ တေဝႃႈၼႆႁႃႉ။ တၢႆယဝ်ႉၼႆ ၸဝ်ႈၵဝ်ႇ တႃႇတေမႃးၵိူတ်ႇပဵၼ်လုၵ်ႈ ဢူႈမႄႈပဵၼ်ပုတ်ႉထၽႃႇသႃႇ ၼပ်ႉယမ်ၽြႃးတြႃးသင်ႇၶႃႇၼႆႉ ႁႂ်ႈၵိူတ်ႇၺႃးၵၼ်ၼႆႉ ငၢႆႈႁႃႉ ယၢပ်ႇႁႃႉ။ သမ်ႉႁႂ်ႈၺႃးမိူဝ်ႈသႃႇသၼႃႇၽြႃးပဵၼ်ၸဝ်ႈ တိုၵ်ႉမီးယူႇ ႁိူဝ်ႈႁိူင်းပိူင်းသႂ်ယူႇၼႆၵေႃႈ ငၢႆႈႁႃႉ ယၢပ်ႇႁႃႉ။ သႃႇသၼႃႇၽြႃးပဵၼ်ၸဝ်ႈ သၢၵ်ႈတၢၼ်းသႃႇသၼႃႇမီးယူႇ၊ ပုၵ်ႉၵူဝ်ႇဢၼ်တေသွၼ်ပၼ် လၢတ်ႈပၼ် ႁေႃးပၼ် မီးပေႃးၼႆၵေႃႈ ယၢပ်ႇႁႃငၢႆႈႁႃႉ။ ၸိူဝ်းၼႆႉၼႆႉ ပဵၼ်ဢၼ်လႆႈယၢပ်ႇလူင်ၵူႈမဵဝ်းမဵဝ်း၊ လႆႈယၢပ်ႇလူင်ၵူႈမဵဝ်းမဵဝ်းၼႆႉ မိူၼ်ၼင်ႇယေႃးၵီႇႁဝ်းၶဝ် တၵႃႇႁဝ်းၶဝ် ၸိူဝ်းဢၼ်လႆႈႁဵတ်းလႆႈသၢင်ႈ လႆႈၵျၢင်ႉလႆႈၵမ် လႆႈႁူႉလႆႈႁၼ်မႃးၸိူဝ်းၼႆႉ ဢမ်ႇၵွမ်ႉဝႃႈ ပဝ်ႈၼႆႉၶႃႈၼႆႉၵူၺ်း ဢမ်ႇၸႂ်ႈ။ ဢၼ်ႁဵတ်းမႃး ၵျၢင်ႉမႃး ၵမ်မႃး ပေႃးၼႆ လႆႈဝႆႉယဝ်ႉ ၼမ်ႉတွၼ်းၽွၼ်းလီ ၽဝၸၢတ်ႈပၢၼ်ၵူၼ်း ဢမ်ႇသုမ်းယဝ်ႉၼႆ ဝႃႈထိုင်ဢႃႈ။ ၸင်ႇဝႃႈ တႃႇႁႂ်ႈၺႃးသြႃႇသမႃး ဢၼ်ႁေႃးပၼ် လၢတ်ႈပၼ် သွၼ်ပၼ် ဢၼ်ၼႆႉ သဵတ်ႈၸႃႇတြႃးသီႇပႃး ပဵၼ်ဢီသင်၊ ၶၼ်ႇထႃႇႁႃႈပႃး ပဵၼ်ဢီသင်၊ ရုပ်ႈၼၢမ်ႇတြႃး ပဵၼ်ဢီသင်၊ ဢႃႇယတၼတြႃး ပဵၼ်ဢီသင်၊ ၵၼ်ႇထပတိၸ်ႉၸသမုပ်ႉပၢတ်ႈ တၸ်ႉၸႃႇတြႃး ပဵၼ်ဢီသင်၊ မၵ်ႉသီႇပႃး ၽူဝ်ႇသီႇပႃး ၼိပ်ႉပၢၼ်ႇတြႃး ပဵၼ်ဢီသင်ၼႆ ႁႂ်ႈပေႃးႁေႃးပၼ် သွၼ်ပၼ် လၢတ်ႈပၼ် ႁဝ်းၵေႃႈ မီးၸႂ်သတ်ႉထႃႇ ယုမ်ႇယမ်ႁႂ်ႈလႆႈၼင်ႈ ႁႂ်ႈလႆႈထွမ်ႇ ဢၵျွင်းဢၼ်ၼႆႉ လွင်ႈတၢင်းဢၼ်ၼႆႉ ႁႂ်ႈမၼ်းပေႃးတဵမ်ထူၼ်ႈၼႆႉ ငၢႆႈႁႃႉ ယၢပ်ႇႁႃႉ။ ယၢပ်ႇယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် တၵႃႇႁဝ်းၶဝ် လူဝ်ႇလႆႈပွင်ႇၸႂ်ဝႃႈ ဢေႃႈ ၽဝၸၢတ်ႈၼႆႉ ၵဝ်မႃးပဵၼ်ၵူၼ်းၼႆႉ သမ်ႉပေႃးပျေႉၸုင်ႇတဵမ်ထူၼ်ႈ ၵူႈၸိူဝ်ႉၵူႈမဵဝ်းယဝ်ႉ။ ၵဝ်တင်းတိုၵ်ႉဝႃႈ ၼုမ်ႇၼႃတိုင်တၼ် ၸႂ်ၶၢၼ်ႉၸႂ်ဢိူၼ် ၸႂ်ဢမ်ႇၸပ်းဢမ်ႇၸွႆးႁႂ်ႈလႆႈ ႁဵတ်းဢဝ်ထမ်ႇမတႃႇမၼ်းပေႃးၼႆ ပွႆးဝၢႆးလင်မၼ်းမႃး မၼ်းလႆႈၼႅင်ႇႁႃႉ၊ မၼ်းလႆႈၼႅင်ႇၼေႃႈ၊ မၼ်းလႆႈၼႅင်ႇ မၼ်းပေႃးတၢၼ်ႇဢီႈသင်၊ မၼ်းပေႃးတၢၼ်ႇလုၵ်ႈဢွၼ်ႇသွၼ်လီၵေႃႈ မိူဝ်ႈတိုၵ်ႉသွၼ်ၼၼ်ႉလႄႈ ၶၢၼ်ႉ ဢမ်ႇလိူဝ်လႆႈ ဢူႈမႄႈဢဝ်ၶွၼ်ႉႁႆႇၵူၼ်ႈႁႂ်ႈလႆႈၵႂႃႇၵျွင်းဝႆႉ၊ ၵႂႃႇထိုင်တီႈၵျွင်းၵေႃႈ ဢမ်ႇလိူဝ်လႆႈ သြႃႇမႃႉႁႂ်ႈလႆႈၵၼ်ႉဝႃႈၵႆႉ ၸႂ်သင်ပႃး ပႃး ႁဵတ်းၼႆၵေႃႈႁဵတ်းၼႆ ႁဵတ်းၼႆ ပေႃးထိုင်မႃး ထူၼ်ႈပီယဝ်ႉ ပိူၼ်ႈႁဵတ်းပွႆးတွပ်ႇတႅၼ်း တွပ်ႇတီႈၵဝ်ႇဝႃႈၼႆ ဢီႈသင်ၵေႃႈဢမ်ႇမေႃ ဢီႈသင်ၵေႃႈဢမ်ႇလႆႈ ၸူးတၢင်းၶၢၼ်ႉ တၢင်းဝႃႈယၢပ်ႇတီႈၵႂၢမ်းလူင်လူၺ်ႈၵူၼ်းၼႆႉ ပေႃးထိုင်ပွႆးတွပ်ႇလိၵ်ႈမႃး ဢၼ်လႂ်ၵေႃႈဢမ်ႇမေႃတွပ်ႇ ဢၼ်လႂ်ၵေႃႈဢမ်ႇမေႃၵႄႈလိတ်ႈ ပေႃးၼႆ ပီၼိုင်ႈၼၼ်ႉ သုမ်းမႃးႁႃႉ။ ႁႃႉ သုမ်းယဝ်ႉ။ မၼ်းမိူၼ်ၸိူင်ႉၼၼ် ယေႃးၵီႇႁဝ်းၶဝ်ၵေႃႈမိူၼ်ၼၼ်။ တေႃႈလဵဝ်ၼႆႉ ႁဵတ်းၵႃႈပဵၼ်ပွင်ၵႃႈပူၺ်ႇ ႁဵတ်းဢဝ်ထမ်ႇမတႃႇမၼ်း ပိူၼ်ႈႁဵတ်းၵေႃႈ ႁဵတ်းပဵၼ်ၵိတ်ႉသဝ်ႇႁဝ်းဝႃႈၼၼ်ၼႃႇ။ ယႃႇပေယိူင်ႈပိူၼ်ႈၵူၺ်း၊ ယႃႇပေႁဵတ်းဢဝ်ထမ်ႇမတႃႇမၼ်းၵူၺ်း ၼေႃႈ၊ ယႃႇပေႁဵတ်းဢဝ်ႁႂ်ႈလႆႈၵုသူဝ်ႇလၢႆလၢႆၵူၺ်း။ ၵုသူဝ်ႇဢၼ်ဝႃႈၼၼ်ႉမဵဝ်းၼိုင်ႈ၊ ၺၢၼ်ႇဢၼ်ဝႃႈၼၼ်ႉမဵဝ်းၼိုင်ႈ။ ၵုသူဝ်ႇၼႆႉ ႁဵတ်းဢီႈသင်ၵေႃႈလႆႈဢႃႈ။ ဢဝ်ယိုဝ်းပတ်းၵျွင်းႁႂ်ႈၵေႃႈ ဢမ်ႇပဵၼ်ၵုသူဝ်ႇႁႃႉ။ ဢဝ်မွၵ်ႇမႃးလၢႆႈ မွၵ်ႇမႃးၼမ်ၼႆၵေႃႈ ဢမ်ႇပဵၼ်ၵုသူဝ်ႇႁႃႉ။ ၸင်ႇပႃးၺၢၼ်ႇ ၸင်ႇပွင်ႇၸႂ် ၸင်ႇႁၼ်သဵတ်ႈၸႃႇတြႃး။ ၼၼ်ႉပိူၼ်ႈႁွင်ႉၵၢၼ်ၵုသူဝ်ႇၼႆႉ ႁဵတ်းသင်ၵေႃႈလႆႈ။ တဵင်ႈၼမ်ႉဢွၼ်ႇၼႆႉ မႃးလဵင်ႉၵူႈ ယေႃးၵီႇၼၢႆး ယေႃးၵီႇသင်ႇၶႃႇၶဝ်ၸဝ်ႈၼႆႉၵေႃႈ ပဵၼ်ၵုသူဝ်ႇႁႃႉ။ ၵုသူဝ်ႇၼႆႉတႄႉ ဢဝ်ငၢႆႈ၊ ၺၢၼ်ႇဢၼ်ဝႃႈၼၼ်ႉ ၸင်ႇဢဝ်ငၢႆႈႁိုဝ်။ ဢမ်ႇမီးသြႃႇသမႃးၵေႃႈ ၸင်ႇတေလႆႈႁိုဝ်ၺၢၼ်ႇ ဢမ်ႇလႆႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၵျွင်းလွင်ႈတၢင်းမၼ်း တဵမ်ထူၼ်ႈၵူႈၸိူဝ်ႉၵူႈသၢင်ႇၵူႈမဵဝ်းၼႆ ႁဝ်းသမ်ႉဢမ်ႇၶတ်းၸႂ်ပေႃးၼႆ ပေႃးထိုင်မႃး ဝၼ်းဢၼ်ႁွင်ႉဝႃႈ မရၼ ၼၼ်ႉလႄႈ တေပဵၼ်သၢၵ်ႈသေႇမၼ်း တေပဵၼ်ဝၼ်းတွပ်ႇလိၵ်ႈမၼ်းၼၼ်ႉၼႃႇ။ ဝၼ်းပိူၼ်ႈၸႅတ်ႈမၼ်းၼၼ်ႉၼႃႇ။ မိူဝ်ႈယူႇမိူင်းၵူၼ်းမႃးႁဵတ်းသင် ဝၼ်းပိူၼ်ႈၸႅတ်ႈမၼ်းၼႃႇ။ ၵဝ်ႁဵတ်းလႆႈ ၵၢၼ်တႃႇၼ သီႇလ ၵၢၼ်ၽႃႇဝၼႃႇ သမထ ပေႃးပိူၼ်ႈထၢမ်မႃး လၵ်ႉၶၼႃႇယေး သၢမ်ပႃး သၢမ်ပႃးပဵၼ်ဢီႈသင် ပေႃးမရၼ ၶုၼ်တၢႆ ၽီၵႄႇမူင်ႈၵၼ်ၼႆ ထၢမ်မႃးဝႃႈၼႆ ၵေႃႈငိၼ်းမၼ်းၸဝ်ႈႁေႃးၶႃႈ ၵေႃႈတေတွင်းဢဝ်ဝႃႈၼႆ။ ပဵၼ်လုၼႆၵေႃႈ ႁႃႉ ႁူႉၶုၵ်းၸႂ်လႆႈဢႃႈ။ ပဵၼ်လုပဵၼ်ဢီႈသင် ပိူၼ်ႈဝႃႈပဵၼ်လုၵေႃႈ ႁႃဝႃႈပဵၼ်လု၊ ပဵၼ်လုပဵၼ်ဢီႈသင်လႃႇ။ ႁူႉမၼ်းၸဝ်ႈဝႃႈပဵၼ်လုၼႃႇ ၵေႃႈဝႃႈပဵၼ်လု ႁဵတ်းသင်ပဵၼ်လုၵေႃႈ ႁူႉဝႃႈ သုမ်းမႃး သႃႇမီႇပွႆးမၼ်းဢွင်ႇဢႃႈ၊ ပွႆးတွပ်ႇလိၵ်ႈမၼ်းဢွင်ႇဢႃႈ။ ႁႃႉ မႂ်းၼႆႉ မႂ်းယူႇမႂ်းၵိၼ်မႂ်း ႁဵတ်းပိုၼ်ႉႁဵတ်းပႅတ်ႈ ႁဵတ်းဢဝ်ထမ်ႇမတႃႇ ဢၼ်ၵူၺ်းလူင် မၼ်းၸပ်းၸႂ်ပႃးၶေႃးၵႂႃႇလႄႈ ၵႂႃႇၸူးမေႃႈၶၢင်လုၵ်ႈၼၼ်ႉၼႃႇ မၼ်းဢွင်ႇၼႃႇ။ ပေႃးမၼ်းတွပ်ႇမႃး မေႃၵႄႈဝႃႈၼႆ ၸင်ႇဢွင်ႇ။ ၸင်ႇဝႃႈ ယႃႇပေႁဵတ်းၵႃႈလိူဝ်ၵႃႈလႃႈ။ သွၼ်တႄႉတႄႉဝႃႈဝႃႈ မၢၼ်ႈတႄႉတႄႉဝႃႈဝႃႈ တွင်းတႄႉတႄႉဝႃႈဝႃႈ ႁဝ်းလႆႈဝႆႉ ပေႃးထိုင်တီႈ ၶၢဝ်းၽီတွပ်ႇလိၵ်ႈမႃး ပေႃးၼႆ ဢၼ်ၼႆႉပဵၼ်ဢၼ်ၼႆႉ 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 ပေႃးၼႆ တွပ်ႇလႆႈမူတ်း ပေႃးၼႆ ၽီၵႄႇမိူင်းလၢႆး ဢမ်ႇၸၢင်ႈလႆႈ။ ဢေႃႈၶႃႈ။ ၼႆႉၽဵတ်ႇလွၵ်ႇၵၼ်ၸႂ် ၽဵတ်ႇလွၵ်ႇၵၼ်ၸႂ်။ ပၵ်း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 ဝႃႈ ဢေႃႈ ဢၶႂၢင်ႉလီ ဢၶႃႇၸႂ်ႈ ၵၢမ်ႇလီ မုၼ်ထိုၵ်း ထိုၵ်းၶႃႈ။ ၵၢမ်ႇလီမုၼ်ထိုၵ်းၵၼ်ၼႆႉ ယေႃးၵႃႇတၢင်းပဵၼ် ၼိၵ်ႉၸႃႉၶႃႈ။ တၢင်းႁိူၼ်းတၢင်းယေး ဢၼ်လႆႈမႆႈၸႂ်ၸင်ႇမီး ဢမ်ႇမီးသင် ၵတ်းၵတ်းယဵၼ်ယဵၼ်ႁေလႄႈ ဢုပဵၵ်ႉၶႃႇသေမႃးသေ ဢမ်ႇၸႂ်ႈႁိုဝ်။ ၵူဝ်တၢင်းႁိူၼ်းတၢင်းယေးၶဝ် ဢမ်ႇလႆႈၵိၼ်ၶဝ်ႈၼႆၵေႃႈ ၸင်ႇလႆႈလႄႈဝႃႈႁိုဝ်။ ၵူၼ်းတၢင်းႁိူၼ်း ဢမ်ႇယူႇလီၵိၼ်ဝၢၼ် လႆႈမႆႈၸႂ်ၼႆၵေႃႈ ၸင်ႇမီးႁိုဝ်။ ဢမ်ႇမီး။ ႁင်းတူဝ်ၸဝ်ႈၵဝ်ႇၼႆၵေႃႈ ယေႃးၵႃႇတၢင်းပဵၼ် ၼိၵ်ႉၸၵ်ႉ ၸင်ႇမီးႁိုဝ်။ ဢမ်ႇမီး။ လွင်ႈၵိတ်ႇၵွင်ႈၶမ်ၸႂ် ယိင်ႈမဵဝ်းယိင်ႈမဵဝ်း ၸင်ႇမီးႁိုဝ်။ ဢမ်ႇမီး။ ပေႃးၼႆ ပျေႉၸုင်ႇတဵမ်ထူၼ်ႈ ဢိင်ႇၵႃႇမၼ်းတဵမ်ထူၼ်ႈယဝ်ႉ။ တီႈလဵဝ်ၼႆႉ လူဝ်ႇလႆႈမီးဢီႈသင် ၸႂ်သတ်ႉထႃႇ ယုမ်ႇယမ် ႁဵတ်းၵၢၼ်တြႃးဝႆႉ ဢမ်ႇၸႂ်ႈႁိုဝ်။ တၢၼ်ႇၼႆႉလႄႈဝႃႈ တၢင်းဢမ်ႇၶႂ်ႈၶတ်းၸႂ် ပေႃးၼႆၼႆၵေႃႈ ၶၢဝ်းယၢမ်းဢွၼ်ႇဢၼ်ၼႆႉၼႆ ၵႄႇႁႃႉ ၵႄႇႁႃႉ ၵႄႇတႄႉတႄႉ။ ပၢႆသေလႄႈ ၵႄႇႁဝ်းသမ်ႉဝႃႈ ဝႆႉ 10 ဝၼ်းဝႆႉ ၼႃႇ။ ဢႃႇယုဢသၢၵ်ႈႁဝ်းသမ်ႉ မီးၵႃႈယဝ်ႉ ၸိူဝ်းၼႆႉ ယွမ်း 20 ႁေၵေႃႈ ႁႃႉ ဢမ်ႇယွမ်း 20 ႁေၵေႃႈ ဢႃႇယုဢသၢၵ်ႈ မေႃႁူႉမေႃႁၼ် မေႃတွင်း မေႃမၢတ်ႈမေႃတွင်း လွၼ်ႉလွၼ်ႉၼႃႇ။ ႁႃႉ ဢၶႂၢင်ႉဢယေးသႃႇတၢၼ်ႇၼႆႉ ၽွၼ်းလီႁဝ်းတဵမ်ထူၼ်ႈတၢၼ်ႇၼႆႉ ဢမ်ႇၶႂ်ႈၶတ်းၸႂ်ဝႃႈၼႆ မၼ်းၶႂ်ႈၵႂႃႇလႂ်။ ၸင်ႇဝႃႈ ယႃႇပေယိူင်ႈပိူၼ်ႈ ယႃႇပေဢဝ်ႁဵတ်းထမ်ႇမတႃႇဝႆႉ ဢဝ်ႁႂ်ႈလႆႈ ၼေႃႈ။ မိူဝ်ႈၽုၵ်ႈၼႆႉ ၸင်ႇတမ်းၸႂ်၊ မိူဝ်ႈၽုၵ်ႈၼႆႉ ဢမ်ႇတမ်းၸႂ် ၵမ်းမႃးႁူဝ်ၶႆႈၶႃႈ ပေႃးၼႆ ၼွၼ်းပႅတ်ႈဝၼ်းယဝ်ႉ။ တွင်ႉၸဵပ်းၶႃႈၼႆၵေႃႈ ၼွၼ်းပႅတ်ႈဝၼ်းယဝ်ႉဢႃႈ။ ၵိၼ်ၽၵ်းဢမ်ႇထုၵ်ႇၶီႈႁေၶႃႈၼႆၵေႃႈ သုမ်းပႅတ်ႈဝၼ်း။ ၸင်ႇဝႃႈ ၶၢဝ်းယၢမ်းဢၼ်ၵဝ်ဝႃႈ ၵဝ်မိုဝ်ႉ 10 ဝၼ်းၼႆႉ ၼမ်မႃး။ ဢၼ်ႁဝ်းယူႇမဝ်ၵိၼ်မၢင် ယူႇပိုၼ်ႉယူႇပႅတ်ႈမႃး ပႆႇလူႇၶမ်ႈပွင် 50 ဝႃႈ 60 ဝႃႈ 30 ဝႃႈ 20 ၶိုၼ်ႈၼိူဝ်လွၼ်ႉလွၼ်ႉ။ ၸိူဝ်းၼၼ်ႉၼၼ်ႉ ၼမ်ႉယၢၼ်ဢွၵ်ႇဢီႈသင် ႁဵတ်းၶႃႈပိူၼ်ႈဝႆႉႁႃႉ။ ၶၢဝ်းတၢင်း 10 ပီ 20 ပီ 30 ပီ 40 ပီ ပဵၼ်ၶႃႈပိူၼ်ႈဝႆႉႁႃႉ။ ပဵၼ်ၶႃႈတၼ်ႇႁႃႇလွၼ်ႉလွၼ်ႉႁႃႉ။ သုၼ်ႇတူဝ်ၸဝ်ႈၵဝ်ႇၸင်ႇပႃး ပႃးသင် သုမ်းပႅတ်ႈလၢႆလၢႆ သုမ်းပႅတ်ႈလၢႆလၢႆ ၶၢဝ်းတၢင်း 30 40 ပီၼႆႉ ၼႂ်းၶၢဝ်းတၢင်း 10 ဝၼ်းၼႆႉ ပဵၼ်သုၼ်ႇတူဝ်ၸဝ်ႈၵဝ်ႇ။ သုၼ်ႇတူဝ်ၽႂ်။ ၸိူဝ်းၼႆႉၼႆႉ ၵၢၼ် 10 ဝၼ်းၼႆႉ လုၵ်ႈဢိူၺ်း မႂ်းမီးဢဵၼ်မီးႁႅင်းမီးၺၢၼ်ႇ လၵ်းလႅမ်သႅမ်ၵႃႈ မႂ်းၵႂႃႇဢဝ်ပၼ်ၵဝ်မႃးလူးၼႆ ၸင်ႇတေလႆႈ။ မီးၽူဝ်ၼႆၵေႃႈ သူဢိူၺ်း ၵႂႃႇဢဝ်မႃးပၼ်ႁဝ်းလူး ဢၼ်မုၼ်ၸဝ်ႈႁေႃးၼၼ်ႉၼႆ ၸင်ႇတေလႆႈ။ ၼႆႉ ၽႂ်ဢမ်ႇႁဵတ်းပၼ်ၽႂ်လႆႈ ၼေႃႈ။ ၽြႃးပဵၼ်ၸဝ်ႈဝႃႈ ဢတ်ႉတႃႇႁိ ဢတ်ႉတၼေႃး ၼႃႇထေႃး တီႈၸႂ်ယႂ်ႇပိူၼ်ႈ ဢႃးၵူဝ်းပိူၼ်ႈ ပိုင်ႈဢိင်ပိူၼ်ႈၼႆ ၸင်ႇတေလႆႈ လႆႈ။ တူဝ်ၽႂ်ၵေႃႈၸႂ်မၼ်း ၽႂ်ႁဵတ်းၵေႃႈတႃႇမၼ်းဝႆႉၼႆ။ တၵႃႇၵူၼ်းၸၢႆးၶဝ် တၵႃႇပူႇယေႃးၵီႇၶဝ် ပွင်ႇၸႂ်လီလီ ၸဵၼ်းၸႃးလီလီ ဝူၼ်ႉလီလီ ဢၼ်ႁဵတ်းမႃးၵႃႈပူၼ်ႉမႃး ဢလူဝ်း ႁဵတ်းလဵင်ႉလုၵ်ႈလဵင်ႉမေး ႁဵတ်းႁႃၸီးပွႃးလူင်ၼႆႉ ၼႂ်းလေႃးၵလူင်ၼႆႉ ပီပွင်းမၼ်းမီးမႃးၵႃႈႁိုဝ်ယဝ်ႉ။ တေမိူဝ်ႈမေႃႁဵတ်းၵွၼ်ႇၼႃႇ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ႁၢင်ႈလၢတ်ႈဢႃႈ ၸူဝ်ႈဢၼ်မေႃႁဵတ်းမေႃႁႃ မေႃၵျၢင်ႉမေႃပွင်ၼႆႉ ၵၢၼ်လီဢိၵ်ႇၵၢၼ်ၸႃႉ မႃးၵူႈမဵဝ်းဢႃႈ။ ၵုသူဝ်ႇယူဝ်းယူဝ်း ဢမ်ႇလႆႈပေႃးၼႆ ဝတ်ႉ ဢၼ်လၢႆးၶူဝ်းလူၵ်ႈၶႃႈလႃႈ လူင်းဝႆႉဢႃႈ ပဵၼ်ၼၼ်ၼႃႇ။ မၼ်းပႄႉႁဵတ်းႁိုဝ် ငိုၼ်းၶမ်းၼႆႉ မၼ်းပႄႉမႃးႁႃယၢပ်ႇတႃႇၼႆႉ ဢဝ်လၢႆးလီ ဢမ်ႇၸႂ်ႈ ဢဝ်လၢႆးႁၢႆႉလႄႈ မႃး ၸင်ႇလွတ်ႈႁိုဝ်။ ထုၵ်ႇလႆႈၶၢႆပူႁႃႉ ထုၵ်ႇလႆႈၶၢႆပႃႁႃႉ ထုၵ်ႇလႆႈႁဵတ်းတမ်ႇငႃႇႁႃႉ ထုၵ်ႇလႆႈႁဵတ်းမုၵ်ႉသိူဝ်ႇႁႃႉ ထုၵ်ႇလႆႈႁဵတ်းၽူႈလၵ်ႉႁႃႉ မူႇမႄႇ ထုၵ်ႇလႆႈပႅတ်ႉဢဝ်လႅၼ်ဢဝ်ႁႃႉ ၸင်ႇလွတ်ႈႁိုဝ်ၸိူဝ်းၼႆႉ လွတ်ႈ ဢမႃႉၶႃႈမူႇႁႃႉ ဢမႃႉၶႃႈမၼ်းလွတ်ႈ ၸိူဝ်းၼၼ်ႉၼႃႇ ပဵၼ်လီဝႆႉႁႃႉ ၸႂ်ႈလႄႈ ၸိူဝ်းၼၼ်ႉၼႃႇ ၵွပ်ႈပိူဝ်ႈႁဵတ်းသင် တႃႇတေလဵင်ႉလုၵ်ႈလဵင်ႉမေး လဵင်ႉၸဝ်ႈလဵင်ႉၽူဝ် ထၢမ်းၵၢၼ်ဝၢၼ်ႈမိူင်းၼႆလႄႈ ဢဝ်လၢႆးဢမဵဝ်းမဵဝ်း လၢႆးလီ ဢမ်ႇလႆႈလၢႆးၸႃႉ ၵႃႈလႆႈဢဝ်ဢႃႈ။ ႁဝ်းႁဵတ်းၵၢၼ်ၵုသူဝ်ႇလီလီ ၵိူတ်ႇမႃးၼႆႉ မီးဢၵုသူဝ်ႇသေဢိတ်းၼႆ ၽႂ်လွတ်ႈ။ ဢမ်ႇလွတ်ႈ။ တူဝ်မၼ်းၸဝ်ႈ ဢမ်ႇလွတ်ႈလူး။ ၸႃႉ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢၵုသူဝ်ႇလူင် ဢၼ်ႁဝ်းႁဵတ်းမႃးၸိူဝ်းၼႆႉၼႆႉ မိူဝ်ႈဝႃးလၢတ်ႈဢဝ် တေလႆႈဢဝ်ဢီႈသင်တႅၼ်း။ ပေႃးႁဝ်းဢမ်ႇႁႃၵၢၼ်တႅၼ်းၼႆ ပေႃးၼႆ တေလႆႈဢဝ်ၶၼ်ႇထႃႇတႅၼ်းၼႆ ဝႃႈဝႆႉႁႃႉ။ ၼႃႇယေႃးၵီႇၶဝ် တေဢဝ်ၶၼ်ႇထႃႇတႅၼ်းၼႃႇ တေဢဝ်ၺၢၼ်ႇတႅၼ်းၼႃႇ။ ႁႂ်ႈပွင်ႇၸႂ်ၵၼ်။ ဢေႃႈ ႁဝ်းမႃးႁဵတ်းသင်၊ ႁဝ်းမႃးႁဵတ်းတြႃးၺၢၼ်ႇတႅၼ်းၼီႈ။ ထွမ်ႇတြႃးယၢင်ႇ ထွမ်ႇတြႃးၺၢၼ်ႇတႅၼ်းၼီႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ တေလႆႈဢဝ်ၶၼ်ႇထႃႇလူင်ၼႆႉတႅၼ်း။ ၶမ်ႈဝႃးၼႆႉ ႁေႃးၼႆႉ တေလႆႈဢဝ်ၶၼ်ႇထႃႇၵွၼ်ႇတႅၼ်းၼႆႉ ၵႃႈႁိုဝ်ၼိုင်ႈ ပေႃးၼႆ ယိင်ႈၸၢတ်ႈယိင်ႈၸၢတ်ႈၼႆႉ လၢႆပီၵေႃႈ 60,000 ပီ ၸင်ႇတေၶႂ်ႈတႅၼ်း။ ပေႃးဢဝ်ၶၼ်ႇထႃႇတႅၼ်းၼႆႉ တေလႆႈတႅၼ်းၶၼၢတ်ႇဝႃႈ။ ၸႂ်ႈ ယႃႇပေဝႃႈၵွၼ်ႇၼႃႇ 60,000 ပီ မိူင်းဢလႆ။ ၵွပ်ႈပိူဝ်ႈ သမုတယသစ္စာ တဏှာ လောဘ တဏှာ ဥပါဒံ ကာမဘဝ ခန္ဓာ ပဋိစ္စသမုပ္ပါဒ် မေႃႁူႉယဝ်ႉ။ တၢႆမႃးပေႃးၼႆ ဥပါဒံ ၵေႃႈမိူဝ်းၶိုၼ်းၽွၼ်း ငိုၼ်းၵဝ် ၶမ်းၵဝ် ဥၵ်ႉၸႃႇၵဝ် ပီႈၸီးၵဝ် ႁိူၼ်းၵဝ် ယေးၵဝ် ဝူဝ်းၵဝ် ၵႂၢႆးၵဝ် ၽူႈထဝ်ႈၼၢႆးထဝ်ႈၵေႃႈ ဢမ်ႇၸၢင်ႈႁဵတ်းသင်ပေႃးၼႆ ၵူၼ်းဝၢၼ်ႈၼွၵ်ႈဝၢၼ်ႈပႃႇႁဝ်း ဢူႈၵေႃႈ မႄႈၵေႃႈ ဢမ်ႇပႄႉသင်ၵေႃႈ လဵင်ႉၵႂၢႆးႁဝ်းလႄႈ ပေႃးဢမ်ႇလဵင်ႉၵူဝ်ၵႂႃႇၶဝ်ႈသူၼ်ပိူၼ်ႈ လဵင်ႉၵႂၢႆးဢဝ် တင်းဝၼ်းပေႃးၼႆ ၸႂ်မၼ်းၸင်ႇတေၸပ်းသီႇၼိူဝ် ၵႂႃႇၸပ်းဢီႈသင် ၵူဝ်ၵႂၢႆးၶဝ်ႈသူၼ်ပိူၼ်ႈၼၼ်ႉၵူၺ်းဢႃႈ။ ၵူဝ်ၵႂၢႆးႁၢႆၵူၺ်းဢႃႈ၊ ၸႂ်ၸပ်းၼၼ်ႉၵူၺ်းဢႃႈ၊ သီလသိၼ်ထမ်းပဵၼ်ဢီႈသင်ၵေႃႈဢမ်ႇႁူႉ။ ပေႃးတၢႆမႃး ပေႃးၼႆ မၼ်းတိုၵ်ႉတေဝႃႈ ၵူဝ်ၵႂၢႆးၵဝ်ႁၢႆ တိုၵ်ႉဢၼ်ၼၼ်ႉ ႁႃႉ တိုၵ်ႉဢဝ်ၸႂ်ၼိူဝ်ၼၼ်ႉ မၼ်းၸႂ်ၸပ်း ၽြႃးတြႃးသင်ႇၶႃႇဢီႈသင်၊ ၵွပ်ႈပိူဝ်ႈၸႂ်ၸပ်းၵႂၢႆးမႃး ၵႂၢႆးလႆႈၵိၼ်ယိူဝ်ႈ ဢမ်ႇလႆႈၵိၼ်ယိူဝ်ႈ လူဝ်ႇဢွႆႇၼမ်ႉၵႂၢႆး မၼ်းၵေႃႈၸႂ်ၸပ်းၼၼ်ႉၵေႃႈယဝ်ႉ ဝႃႈၼႆ။ ပေႃးဝႃႈမၼ်းတၢႆမႃး မၼ်းတေၵႂႃႇလႂ်။ ၵႂႃႇၼႂ်းတွင်ႉၵႂၢႆး။ ပေႃးၼႆ ၸင်ႇၵႂႃႇၵႆဢႃႈ လုၵ်ႉၼိူဝ်ႁိူၼ်း လူင်းတလႃႇ ၵေႃႈၼႆႉပဵၼ် မိူဝ်ႈလႂ်ဝႃႈ ငႂႃႉ ၵေႃႈၼႆႉသမ်ႉဝႃႈ ငႄႉ ႁႃႉ ပဵၼ်လႆႈဢႃႈ ပဵၼ်လႆႈဢႃႈ ပဵၼ်ငၢႆႈဢႃႈ ပဵၼ်ယၢပ်ႇဢႃႈ။ ပေႃးမေႃတြႃး မေႃဢဝ်တြႃးၼႆ ပဵၼ်လႆႈ တိရိတ်ႉသၢၼ်ႇ။ ပေႃးၵႂႃႇပဵၼ်တိရိတ်ႉသၢၼ်ႇယဝ်ႉ ပေႃးၼႆ တူၺ်းလူတိရိတ်ႉသၢၼ်ႇၼၼ်ႉ ပိူၼ်ႈတေပၢင်တြႃး ၵဝ်တေၵႂႃႇထွမ်ႇတြႃးၼႆ မႃးႁဵတ်းတူဝ် ၸင်ႇမႃးႁဵတ်းတူဝ် ၸႂ်ႉၶဝ်မႃး ပေႃးလႆႈဢဝ်ၶွၼ်ႉႁမ်းၵူၼ်ႈၶဝ် ၸင်ႇလႆႈမႃး။ ၸင်ႇဝႃႈ ၵွပ်ႈပဵၼ်တိရိတ်ႉသၢၼ်ႇၵူၺ်းၵေႃႈ ဢမ်ႇသုမ်းႁႃႉ ၽဝႁဝ်း။ ၽဝၼႆႉ လီႁၵ်ႉႁႃႉ လီၸင်းႁႃႉ။ ပေႃးႁဝ်းႁၵ်ႉၽဝႁဝ်း ႁႂ်ႈမၼ်းၽႅဝ်တီႈလီတီႈမျၢတ်ႈလႄႈ ၽဝႁဝ်းၼၼ်ႉ။ ပေႃးႁဝ်းဢမ်ႇႁၵ်ႉၽဝႁဝ်း ၶႂ်ႈပဵၼ်ဢီႈသင်ပဵၼ် မီးသွင်ၶေႃႈၼႆၵူၺ်း။ တေဝႃႈ ဢေႃႈ ပေႃးတၢႆမႃး ႁႂ်ႈလႆႈၵႂႃႇၽႅဝ်တီႈလီတီႈမျၢတ်ႈ မဵဝ်းၼိုင်ႈ။ ပေႃးတၢႆမႃး ၶႂ်ႈပဵၼ်ဢီႈသင်ပဵၼ် မဵဝ်းၼိုင်ႈ။ တေဢဝ်ဢၼ်လႂ်။ ဢၼ်ၼႆႉၼႆႉ ဢၼ်ၽြႃးပဵၼ်ၸဝ်ႈဝႃႈ တုလပ တုလပတြႃး မၼ်းမႃးငၢႆႈငၢႆႈ။ ပေႃးဢဝ်မၢၵ်ႇတႃၼိူဝ်ႉ မၢၵ်ႇတႃၼင်ႁဝ်းတူၺ်းတႄႉ ၵူၼ်းၼႆႉၼမ်မႃး ၼမ်တၵႃႈၼမ်မႃး။ ဢၼ်ႁဝ်းပေႃးႁူႉႁၼ် ၶႂ်ႈလႆႈ ၶႂ်ႈႁဵတ်းၵၢၼ်တြႃးၼႆႉ ၼမ်မႃးၵႄႇႁႃႉ။ ယိင်ႈပၢၵ်ႇမီးလၢႆၵေႃႉ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈဝႃႈ မႆႈၸႂ် မႆႈၸႂ် တၢၼ်ႇတီႈပဵၼ်ၽြႃးၼႆႉ ၽေးတၵ်ႉၵုၵေႃႈ ပႃႇရမီႇ ႁိုင်တႃႇၼႆႉ 24 သင်ႇၵေႇပႃႇသႅၼ်ႇ ၵမ်ႇၽႃႇဝႃႇ တၢၼ်ႇတီႈၶျွတ်ႈဢဝ်ၽီသၢင်သၵူၼ်းၼႆႉ မၼ်းယၢပ်ႇတၢၼ်ႇၼႆႉ ထိုင်တီႈမႃးႁႃၶျွတ်ႈဢဝ် ပေႃးၼႆ ၽႂ်ၵေႃႈဢမ်ႇၶႂ်ႈထွမ်ႇ ၽႂ်ၵေႃႈဢမ်ႇၶႂ်ႈလႆႈ ဢမ်ႇၽၢၼ်ႇလုၵ်ႈၽၢၼ်ႇမေးလႆႈ ဢမ်ႇၽၢၼ်ႇႁိူၼ်းၽၢၼ်ႇယေးလႆႈ ဢမ်ႇၽၢၼ်ႇဢုၵ်ႉၸႃႇပိတ်ႉၸေးလႆႈ ဝႃႈၼႆလွၼ်ႉလွၼ်ႉ။ ပေႃးမရၼၶုၼ်တၢႆမႃးယဝ်ႉ ၵေႃႈဢမ်ႇၽၢၼ်ႇလႆႈ ဝႃႈလႆႈ ၵေႃႈဢမ်ႇၽၢၼ်ႇလႆႈ လုၵ်ႈၵဝ်တိုၵ်ႉတိုၵ်ႉၵေႃႈ တိုၵ်ႉၵိၼ်ၼူမ်းဢူဝ်ႈ ၸင်ႇလႆႈႁိုဝ်။ ဢူဝ်ႈ လုၵ်ႈၵဝ်လၢင်းၵဝ်ၸိူဝ်းၼႆႉ ပႆႇၸိၵ်းၶႅၼ်ႇတမ်းၸႂ် ၶဝ်ပႆႇႁူႉသင်ၼႆ ၸင်ႇဝႃႈလႆႈႁိုဝ်။ ဢၼ်လူဝ်ႇႁႃၸၵ်းၸႃႉႁႃပွင်ၵၼ် မီးလၢႆလိူၼ်လၢႆပီ ၵူၺ်းဢမ်ႇၽၢတ်ႇၵၼ်လႆႈ ၸင်ႇတေလႆႈယူႇ။ ဢမ်ႇလႆႈသေမဵဝ်းဢႃႈ။ မရၼၼႆႉ ၸင်ႇတူၺ်းၼႃႈၽႂ်။ ဢၼ်ၼႆႉ မႂ်းပဵၼ်ၵူၼ်းၽၢၼ် ၼႆႉမႂ်းပဵၼ်ၵူၼ်းမီး ၼႆႉပဵၼ်သထေး ၼႆႉပဵၼ်ႁေႃၶမ်း ၸင်ႇတူၺ်း။ ဢမ်ႇတူၺ်း ဢမ်ႇတူၺ်း ပေႃးထိုင်ၶိင်ႇမၼ်း ပေႃးဢၼ်ၼႆႉၼႆႉ တွင်းပၢၼ်ႇလႄႈ ယွပ်ႇ ယွပ်ႇပႆဢႃႈ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ၸူဝ်ႈဢၼ်ႁဝ်းမီး ဢၶႂၢင်ႉလီ ဢၶႃႇလီ ၵုသူဝ်ႇလီ ၵၢမ်ႇလီ မုၼ်လီ ပၼ်မႃးၼႆႉ လႆႈထူပ်းလႆႈၺႃး သႃႇသၼႃႇၽြႃးပဵၼ်ၸဝ်ႈ လႆႈထွမ်ႇလႆႈငိၼ်း သဵတ်ႈၸႃႇတြႃးတေႃႇၽြႃးပဵၼ်ၸဝ်ႈ လႆႈၺႃးသြႃႇသမႃး ဢၼ်သင်ႇသွၼ်သုၵ်ႉမႃႉပၼ်ႁဝ်း ၼႄပၼ်ႁဝ်းဝႃႈၼႆ တူဝ်ႁဝ်းၵေႃႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယေႃးၵႃႇၵၢင်ႉၵႆ ဢမ်ႇလႆႈမႆႈၸႂ်ၽူႈ တွင်ႈတႃႉၵျွင်းၵျႃႉ ဢမ်ႇမီးသင် ယေႃးၵႃႇၼိၵ်ႈၸၢၵ်ႈ ၼႂ်းတူဝ်ဢမ်ႇမီးသင်ဝႃႈၼႆ လီၶတ်းၸႂ်ႁႃႉ။ ပေႃးပႂ်ႉမႃး မိူဝ်ႈၵူၼ်းထဝ်ႈႁဝ်း မိူဝ်ႈၵွၼ်ႇ ႁၢမ်ႈလုၵ်ႈၼႃႇ၊ မိူဝ်ႈလႂ်ထဝ်ႈ ပိူၼ်ႈၸင်ႇႁဵတ်းဢဝ်မဵဝ်းၼႆႉ ဝႃႈၼႆ။ ၸဵၼ်ႇၸႃႇလႄႈ ဢၼ်ထဝ်ႈၸိူဝ်းၼၼ်ႉ ငၢႆႈႁႃႉ ယၢပ်ႇႁႃႉ။ ထွမ်ႇၵေႃႈ ႁူငိၼ်းလီ၊ တူၺ်းပပ်ႉမၼ်းပၼ်ၼႃႇ မိူဝ်ႈလဵၵ်ႉၵေႃႈ ဢမ်ႇလႆႈသွၼ်သမ်ႉမႃး သုမ်းမႃး ဢမ်ႇၶၢၼ်ၸႂ်ႁႃႉ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈ ႁဝ်းထူပ်းၺႃးၶိင်ႇမၼ်း ၶၢဝ်းမၼ်း ယၢမ်းမၼ်းဢဝ်ဝႃႈၼႆ ၵႃႈဢမ်ႇလႆႈၸူးၼႆ ၸႂ်ႁတ်းႁၢၼ်ၼၼ်ႉ လီဝႆႉဢႃႈ။ ၶႂ်ႈထဝ်ႈထဝ်ႈလႄႈ ထဝ်ႈၵေႃႈလီတၢႆၵူၺ်း ဢမ်ႇထဝ်ႈၵေႃႈလီတၢႆၵူၺ်း။ သွၼ်တြႃး ၵျၢင်ႉတြႃး တၢႆၵႂႃႇၼႆ ပႄႉၸႂ်။ ယူႇတီႈပႄႉၸႂ်။ ပေႃးႁူဝ်ၶႆႈမႃး လူဝ်ႇၵိၼ်ယႃႈႁူဝ်ၶႆႈလႃႈ။ ဢၼ်ႁဝ်းလုမ်းလႃးတူဝ်ႁဝ်းၼႆႉ ၵွပ်ႈပိူဝ်ႈသင်။ ဢုပမႃႇမၼ်း ၵိၼ်ၶဝ်ႈ ႁဵတ်းသင်ႁဝ်းၸင်ႇၵိၼ်ၶဝ်ႈ၊ ၶႂ်ႈမီးႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ ၵျၢင်ႉၵမ်တြႃးၸင်ႇၵိၼ်။ ႁဝ်းၵိၼ်ဢီႈယႃႈၼႆၵေႃႈ ၶႂ်ႈယေႃးၵႃႇၵၢင်ႉႁေလႄႈ ၵျၢင်ႉၵမ်တြႃးလႆႈ ႁဝ်းၸင်ႇၵိၼ် ပေႃးၼႆ ၸင်ႇပႃးတၼႃႇ၊ ပႃးတၼႃႇ။ ၵိၼ်ၵေႃႈ ယႃႇပေႁႂ်ႈပႃးတၼႃႇ၊ လုမ်းလႃးတူဝ်ၵေႃႈ ယႃႇပေႁႂ်ႈပႃးတၼႃႇ ၼေႃႈ။ ပေႃးပႃးတၼႃႇ ပေႃးၼႆ ၵဝ်ၶႂ်ႈႁၢင်ႈလီ ၵဝ်ၶႂ်ႈလဝ်း ၵဝ်ၶႂ်ႈလႅပ်ႈ ၵဝ်ၸင်ႇၼုင်ႈၶူဝ်းဢၼ်ၼၼ်ႉဢၼ်ၼႆႉ ပေႃးၼႆတႄႉ ပဵၼ်ၽႂ် ပဵၼ်တၼႃႇ ၼေႃႈ။ ၵဝ်ၶႂ်ႈၵိၼ်ၶဝ်ႈလီၽၵ်းဝၢၼ် ပေႃးၼႆၵေႃႈ ပႃး ၸိူဝ်းၼၼ်ႉ ယႃႇပေဢဝ်တၼႃႇ၊ လွင်ႈတၼႃႇၼၼ်ႉ လႆႈဝႆႉႁႂ်ႈၵွၼ်ႇၼႃႇ။ မိူဝ်ႈၼႆႉတႄႉၼေႃႈ လၢတ်ႈၼႄ တုၼ်ႇလပတြႃးႁႃႈပႃး ဢၼ်လႆႈယႃႇသေယဝ်ႉ ယေႃးၵီႇႁဝ်းၶဝ် ၵူႈၵေႃႉ ၵူႈၵေႃႉ တုၼ်ႇလပတြႃး တဵမ်ထူၼ်ႈယဝ်ႉ ဝႃႈၼႆ လူဝ်ႇလႆႈမီးၸႂ်သတ်ႉထႃႇ ယုမ်ႇယမ်ၶတ်းၸႂ်သႂ်ႇၶေႃးသေလႄႈ ၵျၢင်ႉၵမ်ဢၼ်ဝႃႈၼၼ်ႉ ပွင်ႇၸႂ်ယဝ်ႉႁိုဝ်။ ပေႃးပွင်ႇၸႂ်ၵေႃႈ လိုဝ်ႈႁႄႉၵွၼ်ႇၼႆ မိူဝ်ႈၼႆႉ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ပီၸဵမ်သၢင်ႈ ၸဵမ်သၢင်ႈၸဵမ်ၵူၼ်း ၵူၺ်းၵႃႈ သတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼု vinassatu, mā te bhavatvantarāyā, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Sādhu, sādhu, sādhu. သင်ႇၶႃႇၸဝ်ႈတင်းသဵင်ႈ ႁႂ်ႈၵူၼ်းသိူဝ်း တွၼ်းတိုၵ်းၸိုင်ႈၵတ်းယဵၼ်။ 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 သႃႇထု သႃႇထု သႃႇထု။